မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းဢႃးတိတ်ႉၼေႃႈ၊ မိူဝ်ႈၼႆႉဝၼ်းဢႃးတိတ်ႉ ဝၼ်းဢႃးတိတ်ႉ ဝၼ်းဢႃးတိတ်ႉသီလႅင်ၼႆၶႃႈဝႃႈ။ ဝၼ်းဢႃးတိတ်ႉသီလႅင် ပေႃးဝၼ်းဢႃးတိတ်ႉၼႆႉ ပိူၼ်ႈသႂ်ႇသိူဝ်ႈသီလႅင်၊ ပေႃးဝၼ်းၸၼ် သႂ်ႇသိူဝ်ႈသီၶၢဝ်၊ ပေႃးဝၼ်းဢင်းၵၢၼ်း သႂ်ႇသိူဝ်ႈသီၶွင်ႇ၊ ပေႃးဝၼ်းပုတ်ႉ သႂ်ႇသိူဝ်ႈသီၶဵဝ်၊ ပေႃးဝၼ်းၽတ်း သႂ်ႇသိူဝ်ႈသီလိူင်၊ ပေႃးဝၼ်းသုၵ်း သႂ်ႇသိူဝ်ႈသီၽႃႉ၊ ပေႃးဝၼ်းသဝ် သႂ်ႇသိူဝ်ႈသီၵမ်ႇၼႃႇ သီၵမ်ႇ။ ပေႃးဝႃႈၶႂ်ႈသႂ်ႇၸွမ်းဝၼ်းမၼ်းၶႃႈၼေႃႈ၊ ပေႃးဝႃႈၶႂ်ႈသႂ်ႇၸွမ်းဝၼ်းၵေႃႈ တူၺ်းႁႂ်ႈသႂ်ႇၶႃႈၼႃႇ။ ဝၼ်းဢႃးတိတ်ႉသီလႅင်၊ ဝၼ်းၸၼ်သီၶၢဝ်၊ ဝၼ်းဢင်းၵၢၼ်းသီၶွင်ႇ၊ သီၶွင်ႇ ဢၼ်ၶဵၼ်းႁူဝ်တႆးၼၼ်ႉၼႃႇ သီၶွင်ႇ ၶဵၼ်းႁူဝ်ၶွင်ႇၶွင်ႇၼႃႇ။ ၵေႃႈၵူၼ်းထဝ်ႈတႄႉ ၶဝ်သႂ်ႇသီ ၵူႈလၢႆးၵူႈမဵဝ်းမဵဝ်းၼေႃႈ။ ၵူၺ်းၵႃႈ ပေႃးၼပ်ႉၸွမ်းဝၼ်းမၼ်းၼႆၵေႃႈ ပိူၼ်ႈၼပ်ႉ ဝၼ်းဢႃးတိတ်ႉသီလႅင်၊ ဝၼ်းၸၼ်သီၶၢဝ်၊ ဝၼ်းဢင်းၵၢၼ်းသီၶွင်ႇ၊ ဝၼ်းပုတ်ႉသီၶဵဝ်၊ ဝၼ်းၽတ်းသီလိူင်၊ ဝၼ်းသုၵ်းသီၽႃႉ၊ ဝၼ်းသဝ်သီၵမ်ႇၼႃႇ၊ ဝၼ်းလႃးႁူသီလမ်၊ ၸဝ်ႈဝႃႈ ၶူဝ်းလမ်ၼႆႉ ပိူၼ်ႈဢမ်ႇလီသႂ်ႇၼႃႇ၊ ၶူဝ်းလမ်ၼႆႉ ပိူၼ်ႈဢမ်ႇလီသႂ်ႇ၊ ႁဵတ်းသင်လႄႈ ပိူၼ်ႈဢမ်ႇလီသႂ်ႇ။ ပေႃးဝႃႈတီႈမိူင်းထႆးၼႆႉ ပေႃးၵူၼ်းတၢႆၼႆႉ ပိူၼ်ႈသႂ်ႇၶူဝ်းလမ်ၶႃႈ၊ ပေႃးၵူၼ်းတၢႆၼႆႉ ပိူၼ်ႈသႂ်ႇသိူဝ်ႈလမ် ၵူၼ်လမ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးယူႇလၢႆလၢႆတႄႉ ပေႃးသီလမ်တႄႉ ပိူၼ်ႈဢမ်ႇသႂ်ႇၼႃႇ၊ ယႃႇပေသႂ်ႇလႃးလႃး။ မၼ်းပဵၼ် မၼ်းပဵၼ်မင်ႇၵလႃႇၼႆၶႃႈ၊ မၼ်းပဵၼ်မင်ႇၵလႃႇ။ တႃႇၼ ၵႂၢမ်းမၢၼ်ႈၼေႃႈ ၵႂၢမ်းမၢၼ်ႈ။ တၼိင်းၼူၺ်ႇ သီလႅင်၊ တၼိၼ်းလႃႇ သီၶၢဝ်၊ ဢႅင်ႇၵႃႇ သီၶွင်ႇ၊ ပုတ်ႉတႁူး သီၶဵဝ်၊ ၵျႃႇသပတေး သီလိူင်၊ သွၵ်ႉၵျႃႇ သီၽႃႉ၊ ၸၼေႇ သီၵမ်ႇ ၼႃႇ ၵႂၢမ်းမၢၼ်ႈ။ ၵႂၢမ်းမၢၼ်ႈၼႆႉ ၶဝ်ဝႃႈ တၼိင်းၼူၺ်ႇ တၼိင်းလႃႇ ဢႅင်ႇၵႃႇ ပုတ်ႉတႁူး ၵျႃႇသပတေး သွၵ်ႉၵျႃႇ ၸၼေႇ ၼႃႇ ၵႂၢမ်းမၢၼ်ႈ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ဝၼ်းဢႃးတိတ်ႉ ၼႃႇ ဝၼ်းဢႃးတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝႃႈၼႆ ၵႂၢမ်းတႆး။ ၵၼ်ႇတေႃးၶႃႈ မိူဝ်ႈဝႃးၵၼ်ႇတေႃးၼႃႇ ပေႃးဝႃႈမိူဝ်ႈဝႃးၼႆႉ သၢႆၾႆးလုတ်ႈၵႂႃႇ ၾႆးလုတ်ႈ သၢႆၾႆးလုတ်ႈ ၾႆးဢၸူဝ်းယႃႉၼႆႉၵႃႈၼေႃႈ ၾႆးဢၸူဝ်းယႃႉ မၼ်းပဵၼ်သၢႆ ပဵၼ်သၢႆဢႃႉ။ သၢႆ လုတ်ႇ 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 လုတ်ႇပႅပ်ႉလဵဝ် လုတ်ႇၵမ်းလဵဝ်ၼႃႇ ၵေႃႈၶိုၼ်းတေႃႇၶိုၼ်းလႆႈၼႃႇ။ မိူဝ်ႈဝႃးလုတ်ႇဢိတ်းၼိုင်ႈၼႃႇ ၵေႃႈလႆႈပေႃးၵႂႃႇဢမ်ႇတၼ်းလႆႈမႂ်ႇသုင်။ မိူဝ်ႈၼႆႉမႃးၵၼ်ႇတေႃးၼႃႇ ၵၼ်ႇတေႃးၵူႈၸဝ်ႈၵူႈပႃးၶႃႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် ၵၼ်ႇတေႃးမိုၼ်ႇ ၵၼ်ႇတေႃးသႅၼ် ၵၼ်ႇတေႃးသႅၼ် ၵၼ်ႇတေႃးလၢၼ်ႉ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၼႃႇ။ ၵႂၢမ်းတႆးၵူႈပွၵ်ႈၼႆႉ ၶႅမ်ႉၼႃႇၼေႃႈ။ ၵၼ်ႇတေႃးၼႃႇ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် ဝႃႈၼႆ ဢလူဝ်း ႁိူၺ်း ၵႂၢမ်းတႆးၵူႈပွၵ်ႈၼႆႉ ၶႅမ်ႉၼႃႇ။ ၵၼ်ႇတေႃးၼႃႇ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၼႆႉ ၵၼ်ႇတေႃးမိုၼ်ႇ ၵၼ်ႇတေႃးသႅၼ် ၵၼ်ႇတေႃးသႅၼ် ၵၼ်ႇတေႃးလၢၼ်ႉ ၵၼ်ႇတေႃးတႄႉတႄႉဝႃႈဝႃႈ ပေႃးဝႃႈၼၼ်တႄႉၼေႃႈ။ ၵႂၢမ်းတႆးႁဝ်းၵူႈပွၵ်ႈၼႆႉ ၵူႈပွၵ်ႈၼႆႉ တႆးႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ။ ၵူႈပွၵ်ႈၼႆႉ တႆးႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ။ ပဵၼ်ၶုၼ်ႁေႃၶမ်းပိူၼ်ႈဝႃႈ တႆးႁဝ်းၼႆႉၼႃႇ ၵူႈပွၵ်ႈၼႆႉ ဢုပ်ႉမိူင်းၶႄႇ ဢုပ်ႉမိူင်းမၢၼ်ႈ ဢုပ်ႉမိူင်းတႆး ဢုပ်ႉၵူႈမိူင်းဢႃႉ မိူဝ်ႈၵူႈပွၵ်ႈၼႃႇ ၼႂ်းသိုၵ်းပိုၼ်းၼႃႇ။ တေၸႂ်ႈၵႂႃႇ မိူဝ်ႈႁဝ်းၶႃႈၵိူတ်ႇမႃးမႂ်ႇမႂ်ႇၼႆႉ ဝၢၼ်ႈႁဝ်းၼႆႉ ပဵၼ်သထေးလၢႆလၢႆ သဵၼ်ႈတၢင်းၼႆႉၵေႃႈ သဵၼ်ႈယႂ်ႇသဵၼ်ႈလူင် ၵူၼ်းသထေးၵေႃႈၼမ် လူတ်ႉ ဢမ်ႇၸႂ်ႈ လေႃႉၵေႃႈၼမ် မႃႉၵေႃႈၼမ် မိူဝ်ႈႁဝ်းၶႃႈၵေႃႉလဵၵ်ႉၼႃႇ ဢလူဝ်း ၵျေႃႇၼႃႇ မိူဝ်ႈၵေႃႉလဵၵ်ႉ။ ၵေႃႈၼႆ ပေႃးႁဝ်းၶႃႈၵေႃႉယႂ်ႇမႃးၼႆႉ သဵၼ်ႈတၢင်းၵေႃႈႁၢမ်းၵႂႃႇ ႁၢမ်းၵႂႃႇ သူၼ်ၼႃးၵေႃႈႁၢမ်း သဵၼ်ႈတၢင်းၵေႃႈႁၢမ်း ႁိူၼ်းလူင်ၵေႃႈယဵၼ်းပဵၼ်ႁိူၼ်းဢွၼ်ႇ သဵၼ်ႈတၢင်းလူင်ၵေႃႈယဵၼ်းပဵၼ်သဵၼ်ႈတၢင်းဢွၼ်ႇ သဵၼ်ႈတၢင်းဢွၼ်ႇၵေႃႈယဵၼ်းပဵၼ်ထိူၼ်ႇ ၼႃးၼမ်ႉၽႃႉ ၼႃးႁူၺ်ႈၼႃးလွႆၵေႃႈယဵၼ်းပဵၼ်ထိူၼ်ႇၶိုၼ်း ၽိူဝ်ႇႁဝ်းၶႃႈၵေႃႉယႂ်ႇမႃး။ မိူဝ်ႈၵွၼ်ႇၼႆႉ ထႃႈတေႁိူင်းၵႄႈ တႆးႁဝ်းၼႆႉၼႃႇ ထႃႈတေႁိူင်းၵႄႈ။ မိူဝ်ႈႁဝ်းၶႃႈၵိူတ်ႇမႃးပဵၼ်လုၵ်ႈဢွၼ်ႇၼႆႉ ၵျေႃႇၼႃႇ ၽိူဝ်ႇႁဝ်းၵေႃႉယႂ်ႇမႃးၼႆႉၶေႃႈ ပိူၼ်ႈႁဝ်းတိုၵ်းၵၼ်တိၵ်းတိၵ်းၼႃႇ မိူဝ်ႈႁဝ်းၶႃႈတိုၵ်ႉပဵၼ်မၢဝ်ႇၼႆႉ တိုၵ်းၵၼ်ၼႃႇ။ ၶွမ်ႇမိဝ်ႇၼိတ်ႉတင်းမၢၼ်ႈၼႆႉ တိုၵ်းၵၼ်ၼႃႇ လႆႈပၢႆႈ မၢၼ်ႈၼႆႉသမ်ႉ ဢဝ်ၾႆးၽဝ်ႁိူၼ်းပိူၼ်ႈတိၵ်းတိၵ်းၵွၼ်ႇၼႃႇ။ မၢၼ်ႈၼႆႉသမ်ႉ လီၵူဝ်ၼႃႇၼႃႇ ပိူၼ်ႈၵေႃႈပၢႆႈၵၼ်တိၵ်းတိၵ်းဢႃႉ ၼႃႇ ပၢႆႈၽၢတ်ႇဝၢၼ်ႈၽၢတ်ႇမိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇတီႈယူႇတၼ်းသဝ်း သမ်ႉပေႃးမႃးလႆႈ မႃးပိုင်ႈႁူမ်ႈပိုင်ႈၽွႆး မိူင်းၵႃလိၼ်ၼႆႉ ၵျေးၸူးယႂ်ႇၵျႃႉ ၶွပ်ႈၶုၼ်းၼမ်ၼမ် ၶွပ်ႈၶုၼ်းယႂ်ႇၼမ် ၵျေးၸူးယႂ်ႇတႄႉတႄႉ ၵတ်ႉၵႃႈမီးတီႈပိုင်ႈၼေႃႈ။ ပေႃးဝူၼ်ႉတႄႉၶိုၼ်းၵေႃႈ ပဵၼ်ပိုၼ်းဢၼ်ၼိုင်ႈဢႃႉ ၽၢၼ်ႇမႃး 60 ပီ။ ၵမ်းၼႆႉ တေမႃးတူၺ်းပေႇတၢင်ႇၼေႃႈ။ မိူဝ်ႈၵႆႈၼႆႉ မီးၵေႃႉထၢမ်ၶဝ်ႈမႃးယဝ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ၊ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ။ မင်ႇၵလႃႇပႃႇ သြႃႇ၊ မင်ႇၵလႃႇပႃႇ။ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ။ မီးၵေႃႉၶႃႈ မႃးယွၼ်းတူၺ်း တႅမ်ႈဝႃႈ မႂ်ႇသုင်ၶႃႈ ဢွၼ်တၢင်းၼႃႈ၊ တႅမ်ႈဝႃႈ မႂ်ႇသုင်ၶႃႈၵွၼ်ႇ။ တႅမ်ႈမႂ်ႇသုင်ၶႃႈ ၸင်ႇၵွႆႈတူၺ်းပၼ်ၵႃႈ။ တႅမ်ႈလိၵ်ႈမၢၼ်ႈၵေႃႈလႆႈ တႅမ်ႈ မင်ႇၵလႃႇပႃႇ။ ပေႃးတႅမ်ႈလိၵ်ႈထႆးၵေႃႈ สวัสดีครับ။ လိၵ်ႈမၢၼ်ႈၵေႃႈလႆႈ လိၵ်ႈထႆးၵေႃႈလႆႈ၊ ပေႃးလိၵ်ႈတႆးၵေႃႈ မႂ်ႇသုင်ၶႃႈ ၼႆၼႃႈ။ တႅမ်ႈၵွၼ်ႇ ပေႃးတႅမ်ႈမၼ်းၵွႆႈတူၺ်း။ မၼ်းမိူၼ်ၸိူင်ႉတၢင်ႇၵုင်ႇသႅင်ၵႂႃႇၼေႃႈ၊ မၼ်းမိူၼ်တၢင်ႇၵုင်ႇသႅင်။ မႂ်ႇသုင်ၶႃႈ။ မီးပီႈၼွင်ႉမႃးသိုဝ်ႉ ၸဝ်ႈသီႇဝလီႇ ၶီႇပႄႉ တဵမ်ၸဝ်ႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉမီးၸဝ်ႈတႃႇၼ မႃးသိုဝ်ႉ ၸဝ်ႈသီႇဝလီႇ ၶီႇပႄႉ၊ ၸဝ်ႈသီႇဝလီႇ ၶီႇပႄႉၵေႃႈ မီးၵူၼ်းမႃးသိုဝ်ႉ၊ ယဝ်ႉၵေႃႈ ၸဝ်ႈတၼ်းသႃႇသွင်းၵေႃႈ မီးၵူၼ်းမႃးသိုဝ်ႉ၊ ယဝ်ႉ ပဵဝ်ပွင်ႇၽႃႉ ပဵဝ်ပွင်ႇၽႃႉ တၼ်း ယင်းၵေႃႈ ၸဝ်ႈၽြႃးပဵဝ်ပွင်ႇၽႃႉၵေႃႈ မီးၵူၼ်းမႃးသိုဝ်ႉ မိူဝ်ႈၼႆႉ၊ ၸဝ်ႈသီႇဝလီႇၵေႃႈ မီးၵူၼ်းမႃးသိုဝ်ႉ။ မိူဝ်ႈၼႆႉ လၢပ်ႈလီတဵမ်ၸဝ်ႈ မိူဝ်ႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မင်ႇၵလႃႇပႃႇ ၵျႃႇသပတေး ဢသၢၵ်ႈ 44 ၼေႃႈ။ ၵျႃႇသပတေး ဢသၢၵ်ႈ 44 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၵျႃႇသပတေးၼႆႉၼႃႇ ပီၼႆႉ မီးပၼ်ႁႃ လွင်ႈပၢႆးယူႇလီ တႃၸဵပ်း ၵွၵ်းႁူဝ်ၸဵပ်း မီးပၼ်ႁႃ တီႈယူႇတီႈသဝ်း လႆႈၶၢႆႉတီႈယူႇ လႆႈၶၢႆႉႁိူၼ်း မီးပၼ်ႁႃ တီႈႁဵတ်းၵၢၼ် တီႈႁဵတ်းၵၢၼ် တေမီးတၢင်းတုၵ်ႉၶၸႂ် ပေႃးယိူၼ်ႉလႆႈၵေႃႈၽၢၼ်ႇ ပေႃးဢမ်ႇယိူၼ်ႉလႆႈၵေႃႈ တေလႆႈၶၢႆႉ။ ယဝ်ႉ ပီၼႆႉ ၾႆးၸၢင်ႈမႆႈႁိူၼ်း တီႈယူႇတီႈသဝ်း ပႂ်ႉသတိလီလီ။ ယဝ်ႉၵေႃႈ ပီၼႆႉ တေမီးၵူၼ်းၽိဝ်လမ် ၵူၼ်းၼိူဝ်ႉလမ် မႃးသၢင်ႈပၼ်ႁႃ တေမီးပၼ်ႁႃတင်းၵူၼ်းလမ် လႄႈ တေမီးပၼ်ႁႃတင်းၵူၼ်းထဝ်ႈ ၵူၼ်းဢသၢၵ်ႈယႂ်ႇ တေမီးပၼ်ႁႃတင်းၽူႈယႂ်ႇၵူၼ်းလူင် ၵူၼ်းမီးယႃႇထူး တေၼႆႉၼႃႇ ဝႆႉသတိသေ ယူႇသဝ်းဢႄႈ။ ၼႂ်းပီၼႆႉ ၸူဝ်ႈဢမ်ႇလီ ၼင်ႇႁိုဝ်တေလီၼၼ်ႉ ၵႂႃႇလူႇတဵၼ်း ၽႅဝ်တႅင်ႇ ဢသၢၵ်ႈၸေႈ တီႈၽြႃးလူင် ၽြႃးလူင်သူယႂ်ႇယႂ်ႇ ၽြႃးၼႆႉ ႁႂ်ႈယႂ်ႇလိူဝ်ၵူၼ်းၼႆႉၼႃႇ ၵႂႃႇလူႇတဵၼ်း ၽႅဝ်တႅင်ႇ ဢသၢၵ်ႈၸေႈ ပေႃးဝႃႈ ၾႆးတဵၼ်း ပေႃးၾႆးတဵၼ်းပႆႇလပ်းၼႆႉ ယႃႇပေၵႂႃႇလႂ် ၼင်ႈပႂ်ႉၵႃႈၼၼ်ႉၼႃႇ။ ပေႃးၾႆးတဵၼ်းလပ်းယဝ်ႉၵေႃႈ ႁႂ်ႈၶိုၼ်းဝႆႈႁႅဝ် သူးတွင်းဝႃႈ ၵႃႈပဵၼ်ပၼ်ႁႃၵူႈမဵဝ်း ၵႃႈပဵၼ်လွင်ႈသုၵ်ႉသၵ်ႉၵူႈမဵဝ်း ၵႃႈပဵၼ်ယေႃးၵႃႇၵူႈမဵဝ်း ၵႃႈပဵၼ်မဵဝ်းဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းမွတ်ႇၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆႉသေၵမ်းၶႃႈ။ သႃႇထု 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 ၼႆၼႃႇ။ ၵႂႃႇဝႆႈၽြႃးလူင်ႁႂ်ႈၼႃႇ။ ႁဵတ်းႁင်းၵူၺ်းဢိူဝ်ႈ ယႃႇပေၸႂ်ႉပိူၼ်ႈ။ ႁဵတ်းၵၢၼ်တၢင်းလီၼႆႉ ႁဵတ်းႁင်းၵူၺ်းၼႆႉ ၵုသူဝ်ႇယႂ်ႇလိူဝ်ပိူၼ်ႈဝႃႈ။ ပိူၼ်ႈႁွင်ႉဝႃႈ ၵႃႇယၵုသူဝ်ႇၼႆဝႃႈ။ ဢၼ်ဢဝ်တူဝ်ႁဝ်းႁဵတ်းၼႆႉ ၵုသူဝ်ႇယႂ်ႇလိူဝ်ပိူၼ်ႈဢႃႈ။ ႁဵတ်းတၢင်းလီၼႆႉ မီးသၢမ်မဵဝ်းဝႃႈ။ ၵႃႇယၵုသူဝ်ႇ ဢဝ်တူဝ်ႁဵတ်း၊ ဝၸီႇၵုသူဝ်ႇ ဢဝ်သူပ်းလၢတ်ႈ၊ မၼေႃးၵုသူဝ်ႇ ဢဝ်ၸႂ်ဝူၼ်ႉ၊ မီးသၢမ်မဵဝ်းၼႆႉ။ ၵူၺ်းၵႃႈ ဢၵျူဝ်းယႂ်ႇလိူဝ်ပိူၼ်ႈၼႆႉ ပဵၼ်ၵႃႇယၵုသူဝ်ႇ ဢၼ်ဢဝ်တူဝ်ႁဝ်းၵႂႃႇႁဵတ်းၼၼ်ႉၼႃႇ ၵုသူဝ်ႇယႂ်ႇလိူဝ်ပိူၼ်ႈ။ ႁဵတ်းႁင်းၵူၺ်း ယႃႇပေၸၢင်ႈပိူၼ်ႈ ယႃႇပေၸႂ်ႉပိူၼ်ႈၼႃႇ။ ၵမ်းဝႃႈ ပေႃႈသြႃႇတႆႈၶႃႈလႄႈ ၶႃႈတေလူႇငိုၼ်း 300 ၼႆ မၼ်းၵုသူဝ်ႇမၼ်းဢမ်ႇလႆႈၼမ် ပေႃးဝႃႈသူၸၢင်ႈပိူၼ်ႈၼႆ။ ပေႃးသူႁဵတ်းၵူၺ်းၼႆ ၵုသူဝ်ႇလႆႈၼမ်။ တူဝ်ၸဝ်ႈၵဝ်ႇ ပဵၼ်တီႈပိုင်ႈၸဝ်ႈၵဝ်ႇဢိူဝ်ႈ၊ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ၊ တူဝ်ၵဝ်ႇပဵၼ်တီႈပိုင်ႈၸဝ်ႈၵဝ်ႇဢိူဝ်ႈ။ ႁဝ်းလူဝ်ႇပိုင်ႈတူဝ်ၸဝ်ႈၵဝ်ႇဢိူဝ်ႈ၊ ႁဝ်းဢမ်ႇလူဝ်ႇပိုင်ႈပိူၼ်ႈ။ ပေႃးႁဝ်းပိုင်ႈပိူၼ်ႈၼႆ ႁဝ်းပဵၼ်ၵူၼ်းၸူးငၢႆႈၼႃႇ။ ႁဝ်းဢမ်ႇလူဝ်ႇပိုင်ႈၽႂ်၊ ႁဝ်းလူဝ်ႇပိုင်ႈတူဝ်ၸဝ်ႈၵဝ်ႇႁဝ်းၼႆဢိူဝ်ႈ။ မႂ်ႇသုင်ၶႃႈၼႆၵေႃႈ ၽိုၵ်းတႅမ်ႈၵႃႈ။ မၼ်းမိူၼ်ၸိူင်ႉ လုၵ်ႈၵႃႉ ပေႃႈသြႃႇၵေႃႉယူႇၼႂ်းမိူင်းတႆးႁဝ်း မိူင်းတႆးပွတ်းႁွင်ႇ။ ပေႃႈသြႃႇဝႃႈ မႂ်ႇသုင်ၶႃႈၼႆဝႃႈလႄႈ မၼ်းၶူဝ်တိၵ်းတိၵ်းဝႃႈ။ ဢိူဝ်ႈ သွင်ၵေႃႉတႄႉ မီးသွင်ဝဵင်း ပဵၼ်ဝဵင်းၸိုဝ်ႈသဵင်ယႂ်ႇဢႃႈ။ ဝႃႈမႂ်ႇသုင်ၶႃႈၼႆ မၼ်းၶူဝ်တိၵ်းတိၵ်း မၼ်းဝႃႈ ၶႃႈဢမ်ႇယၢမ်ႈဝႃႈသေပွၵ်ႈ ၶႃႈဢမ်ႇမေႃဝႃႈ ၶႃႈလီဢၢႆၼႆဝႃႈ။ မႂ်ႇသုင်ၶႃႈၼႆ ဢမ်ႇႁတ်းဝႃႈႁႃႉ ဢမ်ႇႁတ်းဝႃႈ ၶႃႈလီဢၢႆ ၶႃႈဢမ်ႇႁတ်းဝႃႈ ၶႃႈဢမ်ႇယၢမ်ႈဝႃႈသေပွၵ်ႈ မႂ်ႇသုင်ၶႃႈၼႆဝႃႈ။ ႁမ်ႉဝႃႈႁိုဝ်လႃႇ ပေႃးပိူၼ်ႈပၼ်ၶူဝ်းၼႆၼႆ သႃႇထု သႃႇထုၼႆ ဢိူဝ်ႈၼႆ ဢိူဝ်ႈ သႃႇထု သႃႇထုၼႆႁႃႉၼႆ ဢမ်ႇပႆႇမႅၼ်ႈၼႆၵႃႈ။ ပိူၼ်ႈလူဝ်ႇလႆႈဝႃႈ မႂ်ႇသုင်ၶႃႈၼႆ ဢိူဝ်ႈၼႆ။ ပေႃးၵႂႃႇႁူင်းႁဵၼ်းၼႆ မိူဝ်ႈႁဝ်းၶိုၼ်ႈလုၵ်ႈဢွၼ်ႇႁူင်းႁဵၼ်းၼႆ ပေႃးၵျွင်းသြႃႇမႃး ပိူၼ်ႈၵေႃႈဝႃႈ ဢႃးလူင်းထ မင်္ဂလာပါ ဆရာ ၼႆၼၼ်ႉၼႃႇ ၼႆႁဝ်းဝႃႈၶဝ်။ ဢိူဝ်ႈ ပိူၼ်ႈၼႂ်းႁူင်းႁဵၼ်းၼႆႉ ပိူၼ်ႈဝႃႈ ႁဝ်းၵေႃႈဝႃႈ ဢိူဝ်ႈ ပေႃးၵေႃႉလဵဝ်တႄႉ ဢမ်ႇႁတ်းဝႃႈၼႃႇ ဢမ်ႇယၢမ်ႈဝႃႈၼႃႇ မႂ်ႇသုင်ၶႃႈၼႆၼႃႇ ၼႆဝႃႈၼၼ်။ ယၢပ်ႇၼႃႇဝႃႈ တႃႇတေဝႃႈ မႂ်ႇသုင်ၼႆႉ ယၢပ်ႇၼႃႇဝႃႈ မၼ်းဝႃႈ သွၼ်မၼ်းဝႃႈ လၢႆဝၼ်းၼႃႇ ၼၼ်ႉၵေႃႈဝႃႈ မိူဝ်ႈလဵဝ်တႄႉ ပွင်ႇထူဝ်းမႃးတႄႉဝႃႈ မႂ်ႇသုင်ၶႃႈၼႆ ဝႃႈၵမ်းလဵဝ်ၼႃႇ။ တၢင်းလီၼႆႉ ႁဵတ်းယၢပ်ႇၼၼ်ႉ ပဵၼ်ဝၢင်းတႄႉၼေႃႈ။ 0633193866 ဢၼ်ၼႆႉ ႁႃမႂ်ႇၼႃႇ။ ၵူၼ်းဝၼ်းၸၼ် 39 သိတ်ႉလေးလီ 32 သိတ်ႉငၢႆးလီ 40 ၵိုတ်းတူဝ်ၸဵတ်းၼေႃႈ။ သိတ်ႉလေးလီ 32 ၵိုတ်းတူဝ်ၸဵတ်း ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 39 ပီၼႆႉ ၵျူဝ်းလီ လၢပ်ႈလီ လႆႈငိုၼ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တင်းပီၶႃႈဢေႃႈ။ ယိၼ်းၸူမ်းၸွမ်းၶႃႈ မႂ်ႇသုင်ၶႃႈ။ ပူဝ်ႇသြႃႇ တၼ်းသႃႇသွင်းႁွႆၶေႃး ၸွင်ႇမီးႁႃႉ။ မီးၶႃႈဢေႃႈ။ တၼ်းသႃႇသွင်းႁွႆၶေႃးၼႆႉ မီးၶႃႈဢေႃႈ။ ပေႃးၶႂ်ႈလႆႈ မႃးဢဝ်လႄႈ၊ ပေႃးဢမ်ႇတၼ်းမႃးၵေႃႈ သူင်ႇပႆသၼီးပၼ်ၵေႃႈလႆႈၼႃႇ။ ယဝ်ႉၵေႃႈ မၼ်းပဵၼ်ပဵဝ်ပွင်ႇၽႃႉၼႃႇ၊ ပဵဝ်ပွင်ႇၽႃႉ။ ယဝ်ႉၵေႃႈ ဢီႈသင်ၼၼ်ႉ ဢသၢၵ်ႈ 55 ဝၼ်းတၼင်းၼူၺ်ၼႃႇ၊ ဢသၢၵ်ႈ 55 ဝၼ်းတၼင်းၼူၺ် သိတ်ႉငၢႆးလီ 40 သိတ်ႉၶျဝ်ႈလီ 48 49 50 ၵိုတ်းၸဵတ်းၼေႃႈ၊ ၵိုတ်းၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢလူဝ်း ပီၼႆႉတႄႉ ၵျူဝ်းၵေႃႈတူၵ်းယႃႇႁူႉၼႃႇ။ ပေႃးၵျူဝ်းတူၵ်းယႃႇႁူႉၼႆႉ ပၢႆးယူႇလီသူ ငႅမ်ႉဢႃႉ၊ ပၢႆးယူႇလီငႅမ်ႉဢႃႉ။ လူလႄႈ လူလွမ်လုမ်းလႃး တၢင်းၵိၼ်တၢင်းယမ်ႉ လွင်ႈယူႇလွင်ႈသဝ်းၸဝ်ႈၵဝ်ႇ လီလီငၢမ်းငၢမ်း။ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉ ၵႂႃႇလူႇၵျွင်း 12 ပွၵ်ႈ၊ တဵၵ်းၶမ်းၽြႃး 12 ၽႅၼ်ႇ၊ ပွႆႇပႃ 12 တူဝ် ၸိူင်ႉၼႆဢေႃႈ ၼႃႇ။ ပေႃးၶႂ်ႈလႆႈတဵၼ်းၵျူဝ်း တဵၼ်းသိုပ်ႇၸတႃႇ ၸိူင်ႉၼႆၵေႃႈ ၵပ်းသိုပ်ႇမႃးၼေႃႈ။ ဢၼ်တဵၼ်းၵျူဝ်း တဵၼ်းသိုပ်ႇၸတႃႇၼႆႉ ယူႇတီႈပွင်ပဵၼ်လႆႈ၊ ပဵၼ်လႆႈၵေႃႈလီ၊ ဢမ်ႇပဵၼ်လႆႈၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ဢၼ်ႁဵတ်းၶဝ်ႈယႃႇၵူႉ ပွႆႇပႃ တင်းတဵၵ်းၶမ်းၽြႃးၼႆႉ တေလႆႈႁဵတ်းတႄႉတႄႉ။ ပေႃးဢမ်ႇႁဵတ်းတႄႉ သူတေပဵၼ် သပ်ႉပထ သပ်ႉပထႄႉ မဵဝ်းဢမ်ႇလီၼႆႉၼႃႇ။ ပေႃးဝႃႈၼႂ်းၵျၢမ်းပိူၼ်ႈတိုၼ်းဝႃႈ ယႃႇတယႃႇၶႄႇၼႆႉ ဢယေးယႂ်ႇၼႃႇ တေလႆႈႁဵတ်း။ ပေႃးတူၺ်းဢဝ် တေလႆႈႁဵတ်း၊ ပေႃးတေဢမ်ႇႁဵတ်း ယႃႇပေတူၺ်းၼႃႇ။ တွင်းပၢၼ်ႇဝႆႉဢွၼ်တၢင်း။ ဢမ်ႇၸႂ်ႈဝႃႈ ၶႂ်ႈတူၺ်းလႄႈတူၺ်း၊ ဢမ်ႇၸႂ်ႈ တူၺ်းႁေ ဢမ်ႇႁဵတ်းၸွမ်းပိူၼ်ႈၼႆတႄႉ လုင်းသြႃႇၼႆႉ ၵိၼ်မၼ်းၼႆတႄႉ ထူၼ်ႈဢဝ်ဢႃႉ။ ပေႃးဝႃႈမၼ်းပဵၼ် ယႃႇတယႃႇၶႄႇၼႃႇ ၵျၢမ်းပိူၼ်ႈဝႃႈဝႆႉၼႃႇ။ သြႃႇၼႆႉ ဢမ်ႇၸႂ်ႈၶႃႈၵိၼ်ၵူၺ်း၊ မၼ်းပဵၼ်ၼႂ်းၵျၢမ်းမၼ်းမႃး။ သြႃႇၼႆႉၼႃႇ ပေႃးပဵၼ်တႆး တဵၼ်းႁႂ်ႈပိူၼ်ႈႁၵ်ႉၵၼ်ၼႆႉ ၵူၼ်းၸၢႆးၵေႃႉၼႆႉ တင်းၵူၼ်းယိင်းၵေႃႉၼႆႉ ႁႂ်ႈႁၵ်ႉၵၼ်ၼႆႉၼႃႇ မၼ်းတႅမ်ႈဝႆႉၵူႈတူၼ်ႈဢႃႉ ဝႃႈ ပေႃးပွင်ၵၼ်တေႃႇၸူဝ်ႈသၢၵ်ႈ ၸင်ႇၵွႆႈႁဵတ်းပၼ်၊ ပေႃးဢမ်ႇပွင်ၵၼ်တေႃႇၸူဝ်ႈသၢၵ်ႈၼႆ တူၵ်းငရၢႆးၼႆၵမ်းလဵဝ်ဢႃႉ။ ပိူၼ်ႈၵိၼ်ဝႆႉၵူႈတူၼ်ႈၼႃႇ တဵၼ်းၼႆႉၼႃႇ။ ထႅင်ႈမဵဝ်းသမ်ႉ ၽူႈလၵ်ႉၼႆႉ ပေႃးပိူၼ်ႈမႃးတႆႈတဵၼ်းၽူႈလၵ်ႉၼႆႉ ပေႃးမႃးသူင်ႇၼႆ သူင်ႇ၊ ပေႃးဢမ်ႇသူင်ႇၼႆ မၼ်းတၢႆ။ ၵူၼ်းႁဵတ်းတႄႉလႄႈ ပႅတ်ႈၼႆၵမ်းလဵဝ်။ ပိူၼ်ႈတိုၼ်းၵိၼ်ဝႆႉဢႃႉၼႃႇ။ ဢမ်ႇၸႂ်ႈဝႃႈ ၶႂ်ႈတူၺ်း တူၺ်းဢဝ်တၢင်းၵျေႃႇ ဢမ်ႇၸႂ်ႈၵူၺ်း။ ပေႇတၢင်ႇၼႆႉ ဢမ်ႇၸႂ်ႈဝႃႈ တူၺ်းဢဝ်တၢင်းၵျေႃႇၵူၺ်း။ သူၸဝ်ႈလၢတ်ႈတေႃႇသြႃႇ ဢမ်ႇၸႂ်ႈဝႃႈ တူၺ်းႁေယဝ်ႉၵႂႃႇႁႂ်ႈၼႆ ဢမ်ႇလီၼႃႇ၊ ဢမ်ႇလီလႃးလႃး။ မၼ်းၶိုၵ်ႉသူၸဝ်ႈၼၼ်ႉၼႃႇ၊ ၵႂႃႇၶိုၵ်ႉသူၸဝ်ႈ။ ပေႃးဝႃႈ ၼႂ်းၵျၢမ်းၼႆႉ ပိူၼ်ႈတိုၼ်းၵိၼ်ဝႆႉ ၵူႈမဵဝ်းၵူႈမဵဝ်း ဢီႈသင်ၵေႃႈယဝ်ႉ ပေႃးဢမ်ႇႁဵတ်းၸွမ်း။ ဢၼ်ဝႃႈ လုင်းသြႃႇဝႃႈ ပွႆႇပႃ 12 တူဝ် ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃးၼႆႉၼႃႇ ဢၼ်ၼႆႉပဵၼ်ၼႂ်းၵျၢမ်းၼႃႇ။ ၵူၺ်းၵႃႈ ဢၼ်တႆႈတဵၼ်းၵျူဝ်ႇ တဵၼ်းသိုပ်ႇသတႃႇၼႆႉ ဢမ်ႇၸႂ်ႈၼႂ်းၵျၢမ်း၊ ပဵၼ်တၢင်းယုမ်ႇယမ်သြႃႇ ဢမ်ႇၼၼ်ၵေႃႈ တၢင်းယုမ်ႇယမ်ပုၵ်ႉၵူၼ်းႁဝ်းၵူၺ်း။ တႆးၵေႃႈလႆႈ ဢမ်ႇတႆးၵေႃႈလႆႈ၊ သြႃႇၵေႃႈဢမ်ႇဝႃႈသင် ႁဝ်းၵေႃႈဢမ်ႇဝႃႈသင်။ တႆႈတဵၼ်းၼႆႉ ၶႂ်ႈတႆးၵေႃႈၸူမ်းယူႇ ဢမ်ႇတႆးၵေႃႈဢမ်ႇဝႃႈသင် လွင်ႈတႆႈတဵၼ်းၼႆႉ။ ၵူၺ်းၵႃႈ ဢၼ်ႁဝ်းၸႂ်ႉႁဵတ်းၶဝ်ႈယႃႇၵူႉ ဢၼ်ႁဝ်းၸႂ်ႉပွႆႇပႃ ဢၼ်ႁဝ်းၸႂ်ႉတဵၵ်းၶမ်းၽြႃးၼၼ်ႉ တေလႆႈႁဵတ်းၵူႈၵေႃႉၶႃႈၼႃႇ။ ၼႆႉမၼ်းမီးၼႂ်းၵျၢမ်းမၼ်းၶႃႈၼႃႇ။ ဢမ်ႇၸႂ်ႈဝႃႈ သူၸဝ်ႈမႃးတူၺ်းႁေ ပေႃးထွမ်ႇယဝ်ႉၵေႃႈ ပေႃးလီၵေႃႈယုမ်ႉႁေ ပေႃးဢမ်ႇလီၵေႃႈ ဢမ်ႇတၵ်ႉသင်ႁေၼႆၼႃႇ သူၸဝ်ႈၼႆႉၼႃႇ ဢမ်ႇလီႁဵတ်းၸိူင်ႉၼၼ် ႁင်းသလၢတ်ႇလႃးလႃးၼႃႇ။ တွင်းဝႆႉၵၼ်ၶႃႈလႃႈ ပီႈၼွင်ႉဢမျႃးတင်းလၢႆၶဝ်ၼေႃႈ။ ၵမ်းၼႆႉ တေသိုပ်ႇတူၺ်းထႅင်ႈ 09428863463 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ ဝၼ်းၸၼ် ဢသၢၵ်ႈ 37 ဢသၢၵ်ႈ 37 သိတ်ႉလႄႈလီ တူင်းသၼိတ်ႉ ၵိုတ်းတူဝ်ႁႃႈ ၼႃႇ။ ဝၼ်းၸၼ် ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ်ပီၼႆႉ ၵျူဝ်ႇၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ပၢႆးယူႇလီၵေႃႈၶႅမ်ႉၶႃႈ။ ဝႆႉတူဝ်ၵျေႃႇၸႂ်ၵျေႃႇတင်းပီၶႃႈၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 37 ၼႃႇ ပီၼႆႉလီၶႃႈ လီၵူႈမဵဝ်း။ မႂ်ႇသုင်ၶႃႈ ပေႃႈသြႃႇ။ ဝၼ်းတၼင်းလႃႇ ဢသၢၵ်ႈ 41။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 41 တႄႉ ၵျေႃႇ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တလွတ်ႇတင်းပီၶႃႈ။ မႂ်ႇသုင်ၶႃႈ ၶူးသြႃႇမိူင်းလီ။ ၶႃႈႁဝ်းၵိူတ်ႇဝၼ်းၽတ်း သင်တေၼႃႈႁိူၼ်းၸွမ်း ၵူၼ်းဝၼ်းလႂ်တေလီ။ ၵူၼ်းၵိူတ်ႇဝၼ်းၽတ်းၼႆႉ တေၼႃႈႁိူၼ်းၸွမ်း ၵူၼ်းဝၼ်းတိတ်ႉၵေႃႈလႆႈ ၵူၼ်းဝၼ်းဢင်းၵၢၼ်းၵေႃႈလႆႈ ပဵၼ်ဝၼ်းထွၵ်ႈၵၼ်ၶႃႈၼေႃႈ။ လိူဝ်သေၼၼ်ႉၵေႃႈ လူဝ်ႇၵႂႃႇတူၺ်းမႁႃႇပုတ်ႈတႅင်ႇ။ ၼႂ်းမႁႃႇပုတ်ႈတႅင်ႇၼၼ်ႉ ဢထုၼ်း ဢထိပတိ ဢသိူၵ်ႈ လႃႇၸႃႇ ၸိူဝ်းၼႆႉ ဢဝ်မႃးပဵၼ်ၼိူဝ်ႉၵူႈၼႃႇ ဢဝ်မႃးပဵၼ်ၼိူဝ်ႉၵူႈလႆႈ။ ၵႂၢမ်းတႆးဝႃႈႁိုဝ် ၼိူဝ်ႉၵူႈၼႆႉ ဢဝ်မႃးပဵၼ်ၵူပ်ႉပဵၼ်ၵူႈၵၼ်လႆႈၼႃႇ။ ပေႃးဝႃႈယူႇတီႈဢထိပတိ ယူႇတီႈဢထိပတိ ယူႇတီႈဢသိူၵ်ႈ ယူႇတီႈလႃႇၸႃႇ ယူႇတီႈဢထုၼ်း ပေႃးၼႆ ဢဝ်မႃးလႆႈ ပဵၼ်ၵူပ်ႉပဵၼ်ၵူႈလႆႈၶႃႈ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ပေႇတိၼ်ႇဢပ မႁႃႇဢၶျူၵ်ႉ ၼႆၶႃႈ။ ပေႇတိၼ်ႇဢပ မႁႃႇဢၶျူၵ်ႉ။ ဢၼ်ဝႃႈ ဢွင်ႇပႃး ၵူးလႃး သူၺ်ႇသႃး ၼွင်ယိၼ်းၼၼ်ႉ ပိူၼ်ႈႁွင်ႉ ဢပပေႇတိၼ်ႇ။ ဢတိုၼ်းပေႇတိၼ်ႇ တၢင်းၼႂ်းၼႆႉ ဢၼ်လိုၵ်ႉလိုၵ်ႉၼႆႉ ပဵၼ်မႁႃႇပုတ်ႈတႅင်ႇ။ မႁႃႇပုတ်ႈတႅင်ႇၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးတေႁဵတ်းသင်ၼႆ ယႃႇပေလိုမ်း တူၺ်းၼႂ်းမႁႃႇပုတ်ႈတႅင်ႇႁေ ၸင်ႇၵွႆႈႁဵတ်း။ တေဢဝ်ၽူဝ်ဢဝ်မေးၵေႃႈ တူၺ်းၼႂ်းမႁႃႇပုတ်ႈတႅင်ႇ။ တေသမ်ႉလၢႆး ၼႃႇ သမ်ႉယႃႈသမ်ႉယႃ တူၺ်းၼႂ်းမႁႃႇပုတ်ႈတႅင်ႇ။ တေၶိုင်ပွင်လွင်ႈလႂ်ၵေႃႈယဝ်ႉ ပွင်လမ်ႇလွင်ႈ တူၺ်းၼႂ်းမႁႃႇပုတ်ႈတႅင်ႇသေႁဵတ်း။ သင်ဝႃႈ ၼႂ်းမႁႃႇပုတ်ႈတႅင်ႇ မီးဢထိပတိ ဢထုၼ်း လႃႇၸႃႇ ၶုမ်သပ်း ၼႃႇ ထုင်း ဢထုၼ်း ဢထိပတိ ဢသိူၵ်ႈ လႃႇၸႃႇ ပေႃးၼႆ လီတိၵ်းတိၵ်းၶႃႈ။ ၵူၺ်းၵႃႈ ပေႃးပဵၼ်ပုတိပင်ႇၵမရၼ ႁႂ်ႈဝႄႈၵႆၵႆၼႃႇ ယႃႇပေႁဵတ်းလႃးလႃးၼႃႇ။ ၼႆႉၵေႃႈ ထွမ်ႇဢဝ်ပိၺ်ႇၺႃႇၼေႃႈ ထွမ်ႇဢဝ်ပိၺ်ႇၺႃႇ။ ပႄႇႁႃၵွင်ႈတႄႉလႄႈ 09893899989၊ 0988399 963။ မိူၼ်ၵၼ်ၼႃႇ လီတင်းသွင်ဢၼ်ၶႃႈ။ ပေႃးဢဝ် 63 ၵေႃႈ မဵတ်ႉတႃႇလီ၊ ပေႃးဢဝ် 89 ၵေႃႈ ၵႂႃႇလႂ်ၵေႃႈ လွတ်ႈၽေး။ ပေႃးဢဝ် 989 ၼႆႉ ၵႂႃႇတၢင်းလႂ်ၵေႃႈ လွတ်ႈၽေး ဢသၢၵ်ႈယိုၼ်းယၢဝ်း။ ပေႃးဢဝ် 963 ၼႆႉ မဵတ်ႉတႃႇလီ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ။ ၵမ်ၸႂ် ဢဝ်လႂ်ၵေႃႈ လီတင်းသွင်ဢၼ်ၼႃႇ။ ဢဝ်တင်းသွင်ဢၼ်ႁႂ်ႈလႄႈ။ สวัสดีค่ะ ขอดูหน่อย อายุ 42 วันจันทร์ ၵူၼ်းဝၼ်းၸၼ် ဢသၢၵ်ႈ 42 ၼႃႇ။ ၽိတ်းၵၼ်တင်းပီဢႃႈ ပီၼႆႉ ၽိတ်းၵၼ် မေႃးၵၼ် တွမ်သူပ်းတွမ်ပၢၵ်ႇ လိူင်ႈပဵၼ်လိူင်ႈ လိူင်ႈလဵၵ်ႉပဵၼ်လိူင်ႈယႂ်ႇၼႃႇ။ သိုဝ်ႉၽႃႈဝႂ်ၵႂႃႇလူႇတီႈၵျွင်းႁႃႉၼႃႇ၊ သိုဝ်ႉၽႃႈဝႂ်ၶႅမ်ႉၶႅမ်ႉ မိူဝ်းလူႇမုၼ်ၸဝ်ႈထဝ်ႈၶဝ်ႁႃႉၼႃႇ၊ တေလႆႈ လွင်ႈၽိတ်းလွင်ႈမေႃးၵၼ်ၼၼ်ႉ တေလႆႈ ၸၢၵ်ႇၼၵ်းပဵၼ်ဝဝ် ဝႃႈၼၼ်ၼႃႇ ၼႃႇ၊ ၼၵ်းၼၵ်းၵေႃႈ တေဝဝ်ၶိုၼ်ႈၼၼ်ႉၼႃႇၼေႃႈ၊ ၵႂၢမ်းတႆးၶဝ်ၵေႃႈဝႃႈ ၼႃႇ။ สวัสดีครับ เกิดวันพัด อายุ 29 8 3 24 มีห้า หนึ่ง สอง สาม สี่ ห้า ၵူၼ်းဝၼ်းၽတ်း ဢႃႇယု 29 ၼႆႉၼႃႇ ပီၼႆႉ ၼိုင်ႈ သွင် သၢမ် သီႇ ႁႃႈ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တူဝ်ၶျမ်းသႃႇၸႂ်ၶျမ်းသႃႇ တင်းပီၶႃႈ။ ၸူမ်းဢဝ်ၶႃႈၼႃႇ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၼႆႉၼႆႉ တႅမ်ႈယၢပ်ႇၼႃႇၼေႃႈ။ ၵူၼ်းတႅမ်ႈၸမ်ႉ ပေႃးႁၢႆၵႂႃႇ ပေႃးလၢတ်ႈၵေႃႈတႅမ်ႈႁေ ပေႃးဢမ်ႇလၢတ်ႈၵေႃႈ ထၢမ်မႃးၵႃႈၼႆႉ ထၢမ်မႃးလူၺ်ႈတူင်ႇၵႃႈၼႆႉၼေႃႈ။ မႂ်ႇသုင်ၶႃႈ 092 563 44143 ၶႅမ်ႉယဝ်ႉၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ขอบคุณหลายๆ เน้อ ขอบคุณค่ะ ขอบคุณครับ မႂ်ႇသုင်ၶႃႈ 096 891 63678 ဢၼ်ၼႆႉ ႁၢမ်ႈပႆၶႃႈၼႃႈ။ မႂ်ႇသုင်ၶႃႈ 096 891 63678 ဢၢၼ်ႇယဝ်ႉၶႃႈ ႁၢမ်ႈပႆၶႃႈ။ မႂ်ႇသုင်ၶႃႈ 094 429 7284 ၸႂ်ႈလႅဝ်ၶႃႈ။ မႂ်ႇသုင်ၶႃႈ သျႄးပၼ်ယဝ်ႉၶႃႈ။ မႂ်ႇသုင်ၶႃႈ 084 616 2642 ၸႂ်ႈလႅဝ်ၶႃႈ လီယဝ်ႉၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ ၶွပ်ႈၶုၼ်းၶႃႈ။ မႂ်ႇသုင်ၶႃႈ 0648399642 ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ မႂ်ႇသုင်ၶႃႈ 0950832416 ဢၼ်တေႃႇၶႃႈ။ 0950832416။ ၸႂ်ႉတူၺ်းၶႃႈလႄႈၼႃႈ ၸႂ်ႉတူၺ်းလႄႈၼႃႈ။ ၸႂ်ႉၵႂႃႇ ၸႂ်ႉၵႂႃႇတူၺ်း ၸႂ်ႉတူၺ်း 3 လိူၼ် 6 လိူၼ် ပေႃးဝႃႈ ၼႂ်းၶၢဝ်းတၢင်း 6 လိူၼ်ၼႆႉ လႆႈငိုၼ်းလီၼႆႉ ၶိုၼ်းသိုဝ်ႉထႅင်ႈပိူင် ဢၼ်ၶႅမ်ႉၶႅမ်ႉ။ ပေႃးဝႃႈ ၵႃႈၸူဝ်ႈငိုၼ်းပႆႇၼမ်ၼႆ ၸႂ်ႉၼႆႉၼႃႈ။ ဢၼ်ၼႆႉ ငိုၼ်းၼမ် ဢၼ်ၼႆႉ တူဝ်ငိုၼ်းၼမ်ၵႄႈ လႆႈငိုၼ်းငၢႆႈၼႃႈ။ ပေႃးမီးငိုၼ်းၼမ် မၼ်းၵေႃႈ သိုဝ်ႉၶႅမ်ႉၶႅမ်ႉ တေႃႈလဵဝ်ၼႆႉ ၸႂ်ႉၼႆႉၵွၼ်ႇ။ မႂ်ႇသုင်ၶႃႈ 098979968 ၼေႃႈ။ 0926688968။ 68 ၼႆႉ လိူၵ်ႈၵၢၼ်ၼႃႈ။ 68 ၼႆႉ လိူၵ်ႈၵၢၼ်လိူၵ်ႈငၢၼ်းၼႃႈ။ ပေႃးပဵၼ်ၵူၼ်းႁဵတ်းၵၢၼ် ပေႃးပဵၼ်ၵူၼ်းၶႂ်ႈမီးငိုၼ်း ၸိူဝ်းၼႆႉတႄႉ မႅၼ်ႈၼႃႈ။ ပေႃးပဵၼ်ၵူၼ်းၶႂ်ႈမီးငိုၼ်းၼႃႈ မႅၼ်ႈၼႃႈ။ ပေႃးပဵၼ်ၵူၼ်းဢၼ် ဢမ်ႇလူဝ်ႇငိုၼ်း ဢမ်ႇလူဝ်ႇလၢႆးလႆႈသင် ပိူၼ်ႈမီးငိုၼ်းလိူၼ် ၵိၼ်ငိုၼ်းလိူၼ်ငိုၼ်းလၢဝ် ပဵၼ်ၵူၼ်းဝုၼ်ႇထၢၼ်း ဢၸူဝ်းယႃႉ ပိူၼ်ႈႁွင်ႉဝႃႈ ၵၢၼ်ၶုၼ်ၼႃႈ။ ပေႃးၸိူင်ႉၼႆတႄႉ ဢမ်ႇလူဝ်ႇၸႂ်ႉ။ လိူၼ် 7 ၼႆႉ ပႅတ်ႇ ဝၼ်းတိတ်ႉ ဝၼ်းၸၼ်ၼႃႈ။ လိူၼ် 7 ၼႆႉ ပဵၼ်ဝၼ်းပႅတ်ႇ ဝၼ်းတိတ်ႉ ဝၼ်းၸၼ်။ ယဝ်ႉၵေႃႈ ဝၼ်းဢင်းၵၢၼ်း တင်းဝၼ်းၽတ်းၼႆႉ ပဵၼ်ဝၼ်းထုၼ်းၼႃႈ။ ဢင်းၵၢၼ်းႁေ ၽတ်းႁေ ပဵၼ်ဝၼ်းထုၼ်း။ 0617584289 ၶႅမ်ႉၵႄႈ 42896395 ဢၼ်ၼႆႉ ၵႃႈလိူဝ်ပိူၼ်ႈဢဝ်ၼေႃႈ။ 42896395 ပဵၼ်တူဝ်ၼပ်ႉပိူၼ်ႈႁႃ ႁွင်ႉဝႃႈ ပဵၼ်တူဝ်ၼပ်ႉဢၼ်မီးၵႃႈၶၼ်ယႂ်ႇလိူဝ်ပိူၼ်ႈ။ ပေႃးၵူၼ်းမီးတူဝ်ၼပ်ႉ 789 289 168 456 4289 6395 ၸိူဝ်းၼႆႉ လႆႈဝႃႈမီးၵႃႈၶၼ် ယႂ်ႇ တူဝ်ၼပ်ႉၵႃႈၶၼ်ယႂ်ႇ။ ၵမ်ႇၽႃႇၼႃႇ မႃးသိုဝ်ႉတီႈႁိမ်းႁိူၼ်းပေႃႈသြႃႇၼႆႉၵေႃႈ ၶၢႆဢႃႈ။ ပေႃးပဵၼ်လၢၼ်ႉပိူၼ်ႈၶၢႆသင်ႇၶထၢၼ်းၼႆႉ ၶၢႆၵူႈတီႈဢေႃႈ။ ၵေႃႈသိုဝ်ႉဝႃႈ ထွင်းၶမ်းပဵဝ်ၼႆၼႃႇ ထွင်းၶမ်းပဵဝ်။ ပေႃးဝႃႈသိုဝ်ႉၶွင်တႄႉၼႃႇ ပေႃးၶွင်ပွမ်ၼႆႉ ပေႃးၵႂႃႇတိတ်းၵေႃႈ ယႃႇတူၵ်းၶိုၼ်းၼႃႇ ပေႃးၶွင်ပွမ်။ ပေႃးၶွင်တႄႉၼႆႉ ပေႃးတိတ်းတီႈလႂ်ၵေႃႈ ယဵၼ်းပဵၼ်ၽြႃးၵမ်းလဵဝ်။ ပေႃးႁဝ်းတေၵႂႃႇတိတ်းၼႆႉ ႁဝ်းပႃးၼမ်ႉႁွမ်ႁေ ဢဝ်ၼမ်ႉႁွမ်ၼႆႉၵႂႃႇသိတ်ႇ ၽြႃး ၸင်ႇၵွႆႈဢဝ်ၶမ်းၵႂႃႇတဵၵ်းၼႃႇ။ မႂ်ႇသုင်ၶႃႈ ၵူၼ်းဝၼ်းၽတ်း ဢႃႇယု 65 ၵူၼ်းဝၼ်းၽတ်း ဢႃႇယု 65။ 56 57 58 59 60 61 62 63 64။ ပီၼႆႉ ၵျူဝ်ႇလီယူႇၶႃႈ။ ၵူၼ်းဝၼ်းၽတ်း ဢႃႇယု 65 ၼႆႉ ၵျူဝ်ႇလီၵျႃႉ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ယူႇလီၵိၼ်ဝၢၼ်ၶႃႈ။ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တူဝ်ၵျေႃႇ ၸႂ်ၵျေႃႇ ၵျေႃႇတင်းပီၶႃႈ။ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးၶႃႈ။ ၵႂႃႇလႄႇတီႈလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ၵႂႃႇလီ မႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ ၶႂ်ႈၵႂႃႇလႄႇမိူင်းလႂ်ၵေႃႈ ၵႂႃႇၶႃႈလႃႈၼႃႇ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵႂႃႇႁႃငိုၼ်းၵေႃႈၵျေႃႇ ၵႂႃႇလႄႇလုၵ်ႈလႄႇလၢၼ်ၵေႃႈၵျေႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ မၼ်းဢမ်ႇမီးၽေးသင်ၶႃႈ လီၵူႈမဵဝ်းၶႃႈၼႃႇ။ မႂ်ႇသုင်ၶႃႈ 09444226215 ႁႃမႂ်ႇၶႃႈ။ မႂ်ႇသုင်ၶႃႈ 09689855454 ဢၼ်ၼႆႉလႄႈ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ 095678662 ၼႃႇ ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ ဝၼ်းဢင်းၵၢၼ်း ဢႃႇယု 20 ၵူၼ်းဝၼ်းဢင်းၵၢၼ်း ဢႃႇယု 20 ၵူၼ်းဝၼ်းဢင်းၵၢၼ်း ဢႃႇယု 21 8 2 16 မီးသီႇၼေႃႈ မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢႃႇယု 21 ၼႆႉၼႃႇ ပီၼႆႉ ၵျူဝ်ႇၵေႃႈလီဢေႃႈၶႃႈ ၵျူဝ်ႇလီတႄႉတႄႉ ၵျူဝ်ႇၵေႃႈလီ ၼႃႈၵၢၼ်ၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵျူဝ်ႇလီလၢပ်ႈလီၼႃႇ တူဝ်ၵျေႃႇၸႂ်ၵျေႃႇတင်းပီ ပီၼႆႉလီတင်းပီၶႃႈ လီၵူႈမဵဝ်းၶႃႈ။ မႂ်ႇသုင်ၶႃႈ 0944422226215 ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ 09662975888။ မင်္ဂလာပါ ဖုန်းနံပါတ် ကြည့်ပေးပါ။ ဢၼ်ၼႆႉလီယူႇၶႃႈ ဢၼ်ၼႆႉလီယူႇ။ 2975888 ဢၼ်ၼႆႉလီၶႃႈ လီ သိတ်ႉတူင်ႇလူင် 8324 သိတ်ႉတူင်ႇလူင်ၼႆႉၵႃႈၼႃႇ တီႈၼႂ်းမိူင်းၶႄႇၼႆႉၵႃႈၼႃႇ သိတ်ႉတူင်ႇလူင်ၼႆႉၼႃႇ ပေႃးၼႂ်းမိူင်းမၢၼ်ႈၼႆႉ ၵႃႈဢမ်ႇႁူႉ ပေႃးမိူင်းၶႄႇၼႆႉၵႃႈထူၼ်ႈၼႃႇ ပေႃးဝႃႈ 8 ၼႆႉ ပွင်ႇဝႃႈ သထေးၼႆၶႃႈ 8 ၼႆႉပဵၼ်သထေး ပေႃးမီးတူဝ် 8 ၼႆႉ မီးငိုၼ်း တူဝ် 8 ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ် ၼႃႇ ပဵၼ်ၵူၼ်းၸႂ်ႁတ်းၸႂ်ႁၢၼ် ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ ၵူၼ်းဝၼ်းပုတ်ႉ ဢႃႇယု 33 ၼႆႉ ၵူၼ်းဝၼ်းပုတ်ႉ ဢႃႇယု 33 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ တၢင်းႁၵ်ႉၵေႃႈလီ ယူႇလီၵိၼ်ဝၢၼ်ၶႃႈ တူဝ်ၵျေႃႇၸႂ်ၵျေႃႇတင်းပီၶႃႈၼႃႇ။ မႂ်ႇသုင်ၶႃႈ ဢႃႇယု 38 ဝၼ်းယႃႇႁူႉ ဢႃႇယု 38 သိတ်ႉလႄႈလီ တူင်ႇသၼိတ်ႉ ၵိုတ်းတူဝ် 6 1 2 3 4 5 6 ၵူၼ်းဝၼ်းယႃႇႁူႉ ဢသၢၵ်ႈ 38 ၼႆႉၼႃႇ ၵႂႃႇလူႇတဵၼ်းၽြႃး ဢသၢၵ်ႈၸေႇၼႃႇ တၢင်းမႆႈၼမ်ဢႃႉ ပီၼႆႉ။ မႂ်ႇသုင်ၶႃႈ ၵူၼ်းဝၼ်းပုတ်ႉ ဢႃႇယု 23 8 2 16 မီး 7 1 2 3 4 5 6 7 ၵူၼ်းဝၼ်းပုတ်ႉ ဢႃႇယု 23 ပီၼႆႉ ၵျူဝ်ႇလီဢိူဝ်ႈ လၢပ်ႈလီဢိူဝ်ႈ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ တူဝ်ၵျေႃႇၸႂ်ၵျေႃႇ တင်းပီၼႃႇ ယူႇလီၵိၼ်ဝၢၼ် လွတ်ႈၽေးလီတင်းပီၶႃႈ။ สวัสดีครับ ป้ายทะเบียนรถ 1678 ဢဝ် ဢဝ်ၶမ်းၼႆႉ ဢဝ်ၶမ်းၼႆႉၵႂႃႇတႃးႁႂ်ႈတူဝ် 7 ၼၼ်ႉ ႁႂ်ႈၶၢတ်ႇပဵၼ်သွင်ပွတ်းပႅတ်ႈၼႃႇ ဢဝ်ၶမ်းၼႆႉၵႂႃႇတႃးတူဝ် 7 ၼၼ်ႉ ႁႂ်ႈပဵၼ်သွင်ပွတ်းၵႂႃႇၼႃႇ ၵႄႈလႆႈဢႃႉ။ မႂ်ႇသုင်ၶႃႈ 0956766092 ႁႃမႂ်ႇၶႃႈ 0876945656 ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢႃႇယု 38 ၵိုတ်းတူဝ် 6 1 2 3 4 5 6 ၵူၼ်းဝၼ်းၽတ်း ဢသၢၵ်ႈ 38 ၼႃႇ ပီၼႆႉ ၽိတ်းၵၼ်တင်းပီဢႃႉၼႃႇ ၽိတ်းၵၼ်မေႃးၵၼ် ပဵၼ်သူပ်းပဵၼ်ၵႂၢမ်း ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ပိူၼ်ႈသႄႉပိူၼ်ႈၼႄး ဢမ်ႇလႆႈႁဵတ်းၵေႃႈ ပိူၼ်ႈၼႄး ဢမ်ႇလႆႈဢဝ်ၵေႃႈ ပိူၼ်ႈၼႄး ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၵေႃႈ လႆႈယိၼ်း ပိူၼ်ႈလၢတ်ႈထိုင်ၸိုဝ်ႈ ပိူၼ်ႈသႄႉပိူၼ်ႈၼႄး ပိူၼ်ႈသမ်ႇမုၵ်ႉသုၶ ၵႂႃႇတၢင်းလႂ်ၵေႃႈ တွမ်သူပ်းတွမ်ၵႂၢမ်း ပဵၼ်လိူင်ႈပဵၼ်လၢဝ်း ၽိတ်းမေႃးၵၼ်။ တေၽိတ်းၵၼ်တင်းပီ ၼင်ႇႁိုဝ်တေပူၼ်ႉတၢင်းမႆႈၵေႃႈ သိုဝ်ႉၽႃႈဝႆ မိူဝ်းလူႇၵျွင်း ယၢတ်ႇၼမ်ႉႁေ လွင်ႈၼၵ်းၵေႃႈ တေဝဝ်ၵႂႃႇၼေႃႈ။ မႂ်ႇသုင်ၶႃႈ 0823852881 ႁႃမႂ်ႇၶႃႈ။ မႂ်ႇသုင်ၶႃႈ လုၵ်ႈဢွၼ်ႇပဵၼ်ၼိူဝ်ႉမႆႈ ဢဝ်မႃးၶျၢတ်ႈတူင်းလႆႈၶႃႈ ဢဝ်မႃးၶျၢတ်ႈတူင်းလႆႈ လွၼ်ႉပဵၼ်ၼိူဝ်ႉမႆႈ။ ၶျၢတ်ႈတူင်းၶႃႈ လွၼ်ႇၼိူဝ်ႉမႆႈ ပဵၼ်ၶျၢတ်ႈတူင်းၶႃႈ။ သဝတ်ႉတီး ဝၼ်းသုၵ်း ဢႃႇယု 32 ၵူၼ်းဢႃႇယု ဢသၢၵ်ႈ 32 ၼႆႉ တၢင်ႇသွမ်းတေႃႇသၢၵ်ႈၸေႇႁဵၼ်းၼႃႇ ၵႂႃႇသိုဝ်ႉၶဝ်ႈၼဵဝ်မႃးႁႂ်ႈၵီႇလူဝ်ႇ မႃးပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ။ 33 ၵွၼ်ႈ ၵႂႃႇသိုဝ်ႉၵူၺ်ႈသုၵ်းမႃး မႃးၵႅတ်းႁဵတ်းပွတ်း ႁဵတ်းပွတ်း 33 ပွတ်း ဢဝ်ၸေႃႉၼႆႉ တၵ်းၼမ်ႉသႂ်ႇၼႂ်းၵႅဝ်ႈ ၼိုင်ႈၸေႃႉ သွင်ၸေႃႉ သၢမ်ၸေႃႉ ၼမ်ႉၵေႃႈ 33 ၸေႃႉ မၢၵ်ႇမႆႉၵေႃႈ 33 ပွတ်း ပဵၼ်ပွတ်းၵေႃႈလႆႈ ပဵၼ်လုၵ်ႈၵေႃႈလႆႈ ယဝ်ႉၵေႃႈ ၶဝ်ႈၼဵဝ်ၵေႃႈ 33 ပၼ်ႈ ပဵၼ်ပၼ်ႈ တၼ်းၼႆႉ တၼ်းၼႆႉ ႁဵတ်းယဝ်ႉ ဢဝ်လူႇၽြႃးပဵၼ်ၸဝ်ႈ ၸဝ်ႈၸဝ်ႈၼႃႇ ပေႃးၸိူင်ႉၼၼ်ၵေႃႈ တေပူၼ်ႉၶေႃႉယဝ်ႉၼႃႇ ႁဵတ်းႁႂ်ႈပူၼ်ႉၶေႃႉ သိုပ်ႇသတ်ႉတႃႇ တေႃႇဢႃႇယုၼႃႇ။ သဝတ်ႉတီး ဢႃႇယု 47 ၵိူတ်ႇဝၼ်းၸၼ်။ เจ้า สวัสดีเจ้า ขอประชาสัมพันธ์หน่อยนะเจ้า สุนัขท่านใดนะเจ้า หายออกจากบ้านนะเจ้า เป็นหมาน้อยนะเจ้า ขนสีน้ำตาลนะเจ้า แต่เอาโทรศัพท์เพจนะเจ้า ก็แจ้งมานะเจ้า ประเดี๋ยวนี้มันหลงทางมาอยู่หน้าบ้านน้องเฟื่องนะเจ้า ขายอาหารตามสั่งนะเจ้า อยู่หน้าร้านเจ๊หมวยรัตนานะเจ้า ท่านใดเป็นเจ้าของนะเจ้า ไปโดยเอาได้นะเจ้า ที่หน้าบ้านเจ๊หมวยรัตนานะเจ้า มีสุนัขท่านใดนะเจ้า ที่หายออกจากบ้านนะเจ้า หมาน้อยนะเจ้า ขนสีน้ำตาลนะเจ้า น้ำตาลทอง ไปรับเอาได้นะเจ้า ที่ร้านน้องเฟื่องขายอาหารตามสั่งนะเจ้า ၵူၼ်းဝၼ်းၸၼ် ဢႃႇယု 47 ၼႃႇ 47 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၵူၼ်းဝၼ်းၸၼ် ဢသၢၵ်ႈ 47 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ၼႃႈႁိူၼ်းလီ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တူဝ်ၵျေႃႇ ၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၶႃႈ လီၶႃႈ ၸူမ်းၶႃႈၼႃႇ။ တေလႆႈလူႇဝၼ်းလႂ်ၶႃႈ လူႇဝၼ်းၵိူတ်ႇၶႃႈ ၵိူတ်ႇဝၼ်းလႂ်ၵေႃႈ လူႇဝၼ်းၼၼ်ႉၶႃႈၼႃႇ ဝၼ်းႁဝ်းၵိူတ်ႇၼၼ်ႉၼႃႇ ဝၼ်းလီတႃႇႁဝ်း။ မႂ်ႇသုင်ၶႃႈ 09754203799 ႁႃမႂ်ႇၶႃႈ။ မီးၽႂ်ထၢမ်ႁႂ်ႈၵေႃႈ ၵူၼ်းထၢမ်တႄႉမီး မၢင်ၵေႃႉၼႆႉ ၶဝ်ဢမ်ႇတႅမ်ႈ မႂ်ႇသုင်ၶႃႈၼႆ ၶဝ်ဢမ်ႇတႅမ်ႈ ၽႃႇသႃႇၶဝ်ဢမ်ႇတူၺ်းပၼ် ၶဝ်ဢမ်ႇတၢင်ႇၵုင်ႇသႅင်ၼႃႇၼေႃႈ။ မႂ်ႇသုင်ၶႃႈၼႆ ၶဝ်ဢမ်ႇတႅမ်ႈဢႃႈ တႅမ်ႈမႃးတင်းလူဝ်ႇၶဝ်လၢႆလၢႆၵူၺ်း ပေႃးၸိူင်ႉၼၼ်တႄႉ ဢမ်ႇတူၺ်းပၼ်ၼႃႇ။ ပိူၼ်ႈလႆႈသႂ်ႇၵုင်ႇသႅင်ဢၼ်တင်း ငိုၼ်းၵေႃႈဢမ်ႇလႆႈသဵင်ႈ ၸႂ်ႉသူၸဝ်ႈတႅမ်ႈဝႃႈ မႂ်ႇသုင်ၶႃႈၼႆ ၸင်ႇၵွႆႈထၢမ်ၵူၺ်း သူၸဝ်ႈဢမ်ႇယၢမ်ႈတႅမ်ႈ ၸပ်းဢၵျၢင်ႉၼႃႇ ၸပ်းဢၵျၢင်ႉဢႃႈ ပႃးယၢမ်ႈ ၸပ်းယၢမ်ႈ လွင်ႈယဵၼ်ႇငႄႈၼႆႉ ပိူၼ်ႈလႆႈမီးဢိူဝ်ႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ထႆးၶဝ်ၼႆႉ ပိူၼ်ႈယဵၼ်ႇငႄႈၼႃႇ ထႆးၼႆႉ ပေႃးတေႁၢင်ႈၵေႃႈ သဝတ်ႉတီႇၶပ်ႉ ၶေႃထူတ်ႉၶပ်ႉ ပိူၼ်ႈဝႃႈၼႆ ဢွၼ်တၢင်းႁႂ်ႈၸင်ႇၵွႆႈလၢတ်ႈ ပိူၼ်ႈၸႂ်ယူႇယူႇၵေႃႈ ၸုတ်ႉၸုတ်ႉသႂ်ႇၼၼ်ႉၼႃႇ မၼ်းၶႅမ်ႉ တူဝ်လႆႈၽိုၵ်းၼႃႇ။ ဢႃးလူဝ်း ထႆးၼႆႉ ပိူၼ်ႈယဵၼ်ႇငႄႈၼႃႇ။ ပေႃးပဵၼ်ထႆးမိူင်းၼိူဝ် ၶႅမ်ႉၶႅမ်ႉၼႃႇ။ ထႆးမိူင်းၼိူဝ်ၼႆႉ ပေႃးၶဝ်လၢတ်ႈတေႃႇၵၼ်ၼႆ လီထွမ်ႇၼႃႇ။ ၶဝ်ဝႃႈႁိုဝ်ၼႆ ၶဝ်ဝႃႈ သဝတ်ႉတီႇၸဝ်ႈ ၼႆဝႃႈ။ ဢႃးလူဝ်း ၶႅမ်ႉဝႃႈ ၶႅမ်ႉဝႃႈ ဢႃးလူဝ်း ၶႅမ်ႉဝႃႈ ၶႅမ်ႉ။ မိူဝ်ႈႁဝ်းပႆႇယၢမ်ႈယိၼ်းၼႆ ပွၵ်ႈမိူဝ်ႈႁဝ်းမႃးထိုင်မႂ်ႇၼႆ ဢႃးလူဝ်း လီထွမ်ႇၼႃႇ ၶဝ်လၢတ်ႈတေႃႇၵၼ်ၼႆ။ ဢႃးလူဝ်း သဝတ်ႉတီႇၸဝ်ႈ ၼႆ မၼ်းၶႅမ်ႉၼႃႇ ၶဝ်မႃးလၢတ်ႈၼႃႇၼႃႇ။ ၼႆႉပဵၼ်ႁွင်ႉထႆးမိူင်းၼိူဝ်ၼႃႇ။ ႁဝ်းၵေႃႈလူဝ်ႇဢဝ်လိူဝ်ယိူင်ႈမႃး ႁဝ်း ႁဝ်းၵေႃႈပဵၼ်ၵူၼ်းၶိူဝ်း မီးၸဝ်ႈမီးၸွမ် ၶိူဝ်းၸဝ်ႈၶိူဝ်းၶုၼ်မိူၼ်ၵၼ် ႁဝ်းၵေႃႈလူဝ်ႇ ပိူၼ်ႈႁဵတ်းၼၼ်ၼႆ ပိူၼ်ႈၶိုၼ်ႈယႂ်ႇ ႁဝ်းၵေႃႈလူဝ်ႇႁဵတ်းၸိူင်ႉပိူၼ်ႈ။ ပိူၼ်ႈႁဵတ်းလီ ပိူၼ်ႈၶိုၼ်ႈယႂ်ႇ၊ ပိူၼ်ႈမေႃလၢတ်ႈလွင်ႈယဵၼ်ႇယေးလႄႈ ပိူၼ်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမႂ်ႇသုင် ပဵင်းပိူၼ်ႈ ၶိုတ်းပိူၼ်ႈ ႁဝ်းၵေႃႈလူဝ်ႇႁဵတ်းၸိူင်ႉၼၼ်။ ဢၼ်ၼႆႉ သင်ၵေႃႈဢမ်ႇလၢတ်ႈႁႂ်ႈလႆႈ တႅမ်ႈမႃး တႅမ်ႈယူဝ်းယူဝ်းမႃးၼႃႇ မႂ်ႇသုင်ၶႃႈၼႆၵေႃႈဢမ်ႇတႅမ်ႈ။ ၶႂ်ႈတႅမ်ႈလိၵ်ႈမၢၼ်ႈၵေႃႈလႆႈလႃႈ၊ ၶႂ်ႈတႅမ်ႈလိၵ်ႈတႆးၵေႃႈ မင်္ဂလာပါ ၼႆလႄႈ၊ တႅမ်ႈလိၵ်ႈထႆးၵေႃႈလႆႈလူး สวัสดีครับ ၼႆၵႃႈ။ တၢင်းလိူင်ႇၵေႃႈပဵၼ်ၸပ်းယၢမ်ႈ၊ တၢင်းလီၵေႃႈပဵၼ်ၸပ်းယၢမ်ႈ။ ပေႃးႁဝ်းၽိုၵ်းဢၼ်လႂ်လီ ဢၼ်ၼၼ်ႉၵေႃႈၸပ်းယၢမ်ႈႁဝ်း ၼႃႈ။ တူဝ်ၸဝ်ႈၵဝ်ႇတေပဵၼ်ႁိုဝ် ယူႇတီႈတၢင်းႁဵတ်းၸဝ်ႈၵဝ်ႇ။ တူဝ်ၸဝ်ႈၵဝ်ႇတေပဵၼ်ႁိုဝ် ယူႇတီႈၸဝ်ႈၵဝ်ႇႁဵတ်း ၼႆဝႃႈ ၵႂၢမ်းထႆးပိူၼ်ႈဝႃႈ။ ဢမ်ႇမီးသတိ ဢမ်ႇမီးသမႃႇထိ ႁဵတ်းသင်ၵေႃႈ မိူၼ်ၸိူင်ႉႁဝ်းလၢတ်ႈၵႂၢမ်းၼႆႉ မၢင်ပွၵ်ႈၼႆႉ ႁဝ်းလၢတ်ႈၵႂႃႇၼႆႉ ႁဝ်းသေၸႂ်ၼႃႇ ဢႃးလႃးၼႃႇ။ မၢင်ပွၵ်ႈၼႆႉ ႁဝ်းလၢတ်ႈပူၼ်ႉသူပ်းႁဝ်းၵႂႃႇၼႆႉ ဢလူၺ်း တိူဝ်ႉၸႂ်ၼႃႇ။ ဢလူၺ်း ၵဝ်လၢတ်ႈပူၼ်ႉၵႂႃႇ ၼႆႉတေဢဝ်ၶိုၼ်းၼႆႉၼႆႉ ၵဝ်လၢတ်ႈပူၼ်ႉၵႂႃႇၼႆႉ ပူၼ်ႉသူပ်းၵႂႃႇၼႆႉၼႆႉ ၵဝ်တေဢဝ်ၶိုၼ်းၼႆႉၼႆႉ ၸႂ်လဵၵ်ႉၸႂ်ၼွႆႉၵႄႈ မၢင်ပွၵ်ႈၼႆႉ ၵွပ်ႈပိူဝ်ႈဝႃႈသင် ၵွပ်ႈပိူဝ်ႈဝႃႈႁဝ်းယၢမ်ႈၸိူင်ႉၼၼ် ၵွပ်ႈပိူဝ်ႈႁဝ်းယၢမ်ႈၸိူင်ႉၼၼ် ယၢမ်ႈတီႈထိူၼ်ႇၵေႃႈ ယၢမ်ႈတီႈႁိူၼ်းၼႃႇ။ မၢင်ပွၵ်ႈႁဝ်းလၢတ်ႈတေႃႇပိူၼ်ႈၼႆႉ ဢိူၺ်း မႃးဝူၼ်ႉၶိုၼ်းတၢင်းလင်ၼႆႉ ဢလူၺ်း မိူဝ်ႈၵႆႈၼႆႉ ၵဝ်လၢတ်ႈၼႆႉၽိတ်းယဝ်ႉၼႆ ၵဝ်လၢတ်ႈၼႆႉပူၼ်ႉၵႂႃႇၼႆႉၽိတ်းယဝ်ႉၼႆ ၸႂ်လဵၵ်ႉၼႃႇ ၸႂ်လဵၵ်ႉၵေႃႈၵိုတ်း မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ဢလူၺ်း တိူဝ်ႉၸႂ်ၼႃႇ ၸႂ်လဵၵ်ႉၸွမ်းၼႃႇ ၸႂ်ဢမ်ႇလီသေတႃႉ လႆႈလၢတ်ႈပူၼ်ႉၵႂႃႇ လႆႈႁဵတ်းပူၼ်ႉၵႂႃႇ မိူဝ်ႈၵႆႈၼႆႉ ၽိတ်းယဝ်ႉၼႆ ဢမ်ႇမႅၼ်ႈၼႆၼႆ လႆႈၼွင်ႇတႃႉတီႈလင်။ ၵွပ်ႈၼၼ်လႄႈ ႁဝ်းလူဝ်ႇၽိုၵ်းၼႃႇ ပေႃးႁဝ်းၽိုၵ်းလၢတ်ႈလီၼႃႇ ပိူၼ်ႈၵေႃႈႁၵ်ႉႁဝ်း ပိူၼ်ႈႁၵ်ႉႁဝ်း။ ပေႃးႁဝ်းၽိုၵ်းလၢတ်ႈလီလီၼႃႇ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်၊ လုၵ်ႈၵေႃႈႁၵ်ႉပေႃႈ လုၵ်ႈၵေႃႈႁၵ်ႉမႄႈ။ ၵွပ်ႈပိူဝ်ႈႁဝ်းဢမ်ႇသတိသူပ်းၵႂၢမ်းႁဝ်းၼႃႇ လုၵ်ႈဢွၼ်ႇၼႆႉၵေႃႈ လိူင်ႇမိူၼ်ႁဝ်းဢႃႈ။ ပေႃးႁဝ်းဢမ်ႇသတိၼႆ ႁဝ်းယၢမ်ႈလၢတ်ႈလိူင်ႇၼႃႇ လုၵ်ႈၶဝ်ၼႆႉ ပေႃးၵေႃႈယႂ်ႇမႃး ၶဝ်သမ်ႉပဵၼ်ၵူၼ်းလူင်လူး ၵႂႃႇပဵၼ်ပေႃႈၵူၼ်းမႄႈၵူၼ်းလူး ၶဝ်ၵေႃႈၶိုၼ်းၵႂႃႇပတ်ႉၸိူင်ႉပေႃႈႁဝ်းမႄႈႁဝ်းလၢတ်ႈၼၼ်ႉၼႃႇ။ ၸိူဝ်ႉၽႂ်လႆႈၶိူဝ်းမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈၼၼ်ႉၼႃႇ ၶွင်သြႃႇတႄႇမႃးၸိူင်ႉၼၼ်ၼႃႇ ၶူးသွၼ်မႃးၸိူင်ႉၼၼ်ၼႃႇ ပေႃႈမႄႈဢွၼ်ႁဵတ်းၸိူင်ႉၼၼ်ၼႃႇ ယၢမ်ႈႁၼ်ပေႃႈမႄႈႁဵတ်းၸိူင်ႉၼၼ်ၼႃႇ လုၵ်ႈၵေႃႈသိုပ်ႇႁဵတ်းၸိူင်ႉၼၼ်။ ဢေႃႈၶႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ပေႃးႁဵတ်းၽိတ်းၵေႃႈ ဢမ်ႇပဵၼ်သင် ဢမ်ႇဝႃႈသင်ဢႃႈ ႁဵတ်းၽိတ်းၼႆႉ။ ၵူၺ်းၵႃႈ ပွၵ်ႈတေမႃး ယႃႇပေၽိတ်းထႅင်ႈၼၼ်ႉၼႃႇ။ ပေႃးမိူဝ်ႈလဵဝ်ၼႆႉ ႁဵတ်းၽိတ်းၵႂႃႇ မိူဝ်ႈဝႃးၼႆႉ ႁဵတ်းၽိတ်းၵႂႃႇၵေႃႈ ဢဝ်ပဵၼ်တွၼ်ႈသွၼ်ႁေလႃႈ၊ မိူဝ်းၼႃႈမႃး ၶႃႈတေဢမ်ႇႁဵတ်းထႅင်ႈဢႃႈ ဝႃႈၼႆ။ ၵမ်းၼႆႉ မၼ်းတေပဵၼ်ၵူၼ်းလီၵႂႃႇ။ ၽိတ်းလႆႈၵူႈၵေႃႉၼႃႇ။ ပေႃးၽိတ်းယဝ်ႉၸင်ႇႁူႉ ပေႃးလူႉယဝ်ႉၸင်ႇလီ ၼႆဝႃႈ ၵႂၢမ်းတႆးႁဝ်းဝႃႈ။ ပေႃးၽိတ်းယဝ်ႉၸင်ႇႁူႉ ပေႃးလူႉယဝ်ႉၸင်ႇလီ ၼႆဝႃႈ ၵႂၢမ်းတႆးႁဝ်း ပိူၼ်ႈဝႃႈဝႆႉ။ ဢမ်ႇပဵၼ်သင် ယႃႇပေဢၢႆ ၵၢၼ်ၽိတ်းၼႆႉ မၼ်းၽိတ်းလႆႈၵူႈၵေႃႉ။ ပေႃးပွၵ်ႈတေမႃး ႁဝ်းၵေႃႈယႃႇပေႁဵတ်းၽိတ်းထႅင်ႈ ႁဵတ်းၼႆၵူၺ်း။ ၸ မီး လီၸွင်ႇပေႃႇ ၼႆဝႃႈ။ ၸ မီး လီၸွင်ႇပေႃႇ။ မၢင်မဵဝ်းမၢင်လွင်ႈၼႆႉ ပေႃးႁဝ်းႁဵတ်းၽိတ်းၼႃႇ မၼ်းပဵၼ်တွၼ်ႈသွၼ်ႁဝ်းၼႃႇ။ လွင်ႈၸ မီး ဝၢႆးမႃး ႁဝ်းပဵၼ်လွင်ႈလီ လွင်ႈလီဢမ်ႇပေႃႇမႃး။ ၵွပ်ႈပိူဝ်ႈဝႃႈ လွင်ႈႁဵတ်းပၼ်ၼၼ်ႉၼႆႉ ၽိတ်းဢႃႈ။ ပေႃးမဵဝ်းၼၼ်ႉတႄႉ ႁဝ်းဢမ်ႇႁဵတ်းထႅင်ႈ ၽိတ်းၼႆႉ မိူဝ်းၼႃႈမႃး ႁဝ်းတေဢမ်ႇပၼ်ၽိတ်းထႅင်ႈၼႃႇ။ မႃးသွၼ်ႁဝ်းၼႃႇ မႃးသွၼ်ႁဝ်းႁေၵေႃႈ ႁဝ်းသမ်ႉပဵၼ်ၵူၼ်းလၵ်းဢႃႈ ၵမ်းၼႆႉ ပဵၼ်ၵူၼ်းမီးတၢင်းႁူႉဢႃႈ။ မီးပီႈၼွင်ႉတႆးၵေႃႉဢႃႈ မၼ်းတႅမ်ႈ ဢမ်ႇၸႂ်ႈ မၼ်းထူဝ်းမႃးႁႃလုင်းသြႃႇ မၼ်းဝႃႈ ပိူၼ်ႈသူင်ႇၶွင်မႃးတီႈမိူင်းၼွၵ်ႈဝႃႈ ပေႃႈသြႃႇ ႁႂ်ႈၶႃႈဢဝ်ငိုၼ်းၵႂႃႇပၼ်ပဵၼ် 2-3 မိုၼ်ႇ ဝႃႈၼႆၼႆႉ။ ပေႃႈသြႃႇဝႃႈ ယႃႇပေႁပ်ႉသၢႆ ပိၵ်ႉသၢႆပႅတ်ႈႁႂ်ႈလႄႈ။ ၶႃႈႁပ်ႉဢဝ် ၶႃႈပေႃးဢူၼ်းငိုၼ်းၵႂႃႇပၼ်ၵမ်ႈၽွင်ႈယဝ်ႉၼႆ။ ပေႃးႁဵတ်းၼၼ်တႄႉ လူႉယဝ်ႉ သုမ်းယဝ်ႉ လုၵ်ႈ။ ပိူၼ်ႈႁဵတ်းၼၼ် ပိူၼ်ႈဝႃႈလူး ပိူၼ်ႈလႅၼ်ၵၼ် လွၵ်ႇၵၼ် ပိူၼ်ႈၵဝ်းၵၼ် ၼႂ်းၽူင်းၼႆႉ ၼမ်ၼႃႇ။ ပေႃးပိူၼ်ႈထူဝ်းမႃး ၸႂ်ႉဢဝ်ၼၼ်ႉဢဝ်ၼႆႉ ႁဝ်းဢမ်ႇလႆႈသင်ႇ ႁဝ်းဢမ်ႇလႆႈႁူႉၸၵ်းၼႆ ႁဝ်းၵေႃႈပိၵ်ႉသၢႆပႅတ်ႈၵမ်းလဵဝ်ၵေႃႈ ၵူတ်းဢၼ်လႅင်လႅင်ၼၼ်ႉၼႃႇ တိၵ်းၼႆၵမ်းလဵဝ် ယႃႇပေလတ်းတေႃႇၼႃႇ ၵူတ်းဝၢင်းပႅတ်ႈၵမ်းလဵဝ်။ ပေႃးဢုပ်ႇၸွမ်းၶဝ်ၼႆ ၶဝ်မီးၶေႃႈၵႂၢမ်း မေႃလၢတ်ႈၼႃႇ ၵူၼ်းၸိူဝ်းၼၼ်ႉၼႃႇ။ ဢမဵဝ်းလႂ်ဢမ်ႇပၼ်ၽွၼ်းလီ ႁဝ်းၵေႃႈယႃႇပေတူၺ်း၊ ဢမဵဝ်းလႂ်ဢမ်ႇပၼ်ၽွၼ်းလီ ႁဝ်းၵေႃႈယႃႇပေႁဵတ်း၊ ဢမဵဝ်းလႂ်ဢမ်ႇမီးဢၵျူဝ်း ႁဝ်းၵေႃႈယႃႇပေႁဵတ်းၼႃႇ။ ၸႂ်ႉသတိပိင်ႇၺႃႇ ထတ်းသၢင်ႁင်းၵူၺ်း၊ မီးဢၵျူဝ်းႁႃႉ ဢမ်ႇမီးဢၵျူဝ်း၊ မီးၽွၼ်းလီႁႃႉ ဢမ်ႇမီးၽွၼ်းလီ။ လူဝ်ႇမီးသတိတြႃးၼႃႇ၊ လူဝ်ႇမီးသတိ သတိ သမႃႇထိ သတိပိင်ႇၺႃႇ။ ယႃႇပေဢုပ်ႇတိၵ်းတိၵ်းဢေႃႈ၊ ပေႃးဢမ်ႇႁူႉၸၵ်း ပိူၼ်ႈထူဝ်းမႃးၵေႃႈ ယႃႇပေဢုပ်ႇႁဵဝ်ႈ။ လႃႈလီႈသၢႆၶဝ်ႈမႃး ႁပ်ႉမႂ်ႇသုင်ၶႃႈ ပွင်ႇဝႃႈၵႂၢမ်း ဢၼ်ၼႆႉၼႆႉ ၵဵဝ်ႇၵပ်းၶႃႈၼႆၵေႃႈ ပိၵ်ႉသၢႆပႅတ်ႈၵမ်းလဵဝ်ၵႃႈ။ ပိူၼ်ႈလႅတ်းလိူဝ်ႁဝ်း မီးတင်းၼမ်ဢေႃႈ။ ႁဝ်းဝႃႈ ႁဝ်းလႅတ်းၼႆ ႁဝ်းဢမ်ႇပဵင်းပိူၼ်ႈ၊ ဢၼ်ပိူၼ်ႈလႅတ်းလိူဝ်ႁဝ်း မီးၼမ်ၼႃႇ၊ ဢၼ်ပိူၼ်ႈႁူႉလိူဝ်ႁဝ်း ပိူၼ်ႈလႅတ်းလိူဝ်ႁဝ်းၼႆႉ ၼမ်ၼႃႇ။ မုၼ်ၸဝ်ႈယင်းၺႃးလွၵ်ႇ မုၼ်ၸဝ်ႈၼႆႉ ပဵၼ်ၵူၼ်းႁူႉၸၵ်းၶႃႈၼႆႉလႄႈ၊ ပိူၼ်ႈမႃးပၢင်းၵႂႃႇသုင်းသွမ်းဢႃႈ၊ ပၢင်းၵႂႃႇႁႃႈပႃး။ မိူဝ်ႈၽုၵ်ႈၼႆႉ မိူဝ်းသုင်းသွမ်းတီႈႁိူၼ်းၶႃႈတၵႃႇၼႆဝႃႈ။ ဢႃးလူဝ်း ၸူမ်းၼႃႇ ၵမ်းၼႆႉ ဢဝ်ၵႃးလူင်လူင်းမႃးႁပ်ႉဢႃႈ၊ ၵႃးၵေႃႈၶႅမ်ႉၼႃႇ။ ၶဝ်ၵေႃႈ မိူဝ်ႈၽုၵ်ႈၵေႃႈ ၶဝ်ၵေႃႈ လုင်းသင်ႇၵၢၼ်းႁႂ်ႈပႂ်ႉ၊ ပိူၼ်ႈၵေႃႈ မႃးႁပ်ႉမိူဝ်းတႄႉၵမ်းၼႆႉ၊ ပိူၼ်ႈမႃးႁပ်ႉမိူဝ်းတႄႉ။ ၵမ်းၼႆႉ ၽိူဝ်ႇထိုင်ႁွတ်ႈၵၢင်တၢင်းဝႃႈ၊ ၽိူဝ်ႇထိုင်ႁွတ်ႈၵၢင်တၢင်း ထူဝ်းရသပ်းၼႆႉသမ်ႉ လင်ၶိုၼ်ႈမႃးဝႃႈ။ ၵမ်းၼႆႉ ၵူၼ်းႁေႃႈၵႃးၼႆႉသမ်ႉ ၵိုတ်းပႅတ်ႈၵၢင်တၢင်းၼၼ်ႉၼႃႇ၊ ၵႆၵျွင်းၼႃႇ ၵိုတ်းပႅတ်ႈၵၢင်တၢင်းပုၼ်ႉၵမ်းၼႆႉ။ ဝႃႈႁိုဝ်ၼႆသမ်ႉ ၵမ်းၼႆႉသမ်ႉ ဝႃႈႁိုဝ်ၼႆ ၸဝ်ႈၶဝ် ၸွင်ႇၸဝ်ႈၶဝ်ပႃးငိုၼ်းႁႂ်ႈ 10,000 ပၢႆဢိတ်းႁႃႉၼႆဝႃႈ ႁဵတ်းသင်တၵႃႇၼႆ။ ၼႂ်းတီႈႁိူၼ်းၼႆႉ ပႆႇလႆႈသိုဝ်ႉၶူဝ်းလူႇၶႃႈဝႃႈ၊ ၸႂ်ႉၶႃႈသိုဝ်ႉၶူဝ်းလူႇသင်ႇၵထၢၼ်း မိူဝ်ႈၶႃႈတူၵ်းမွၵ်ႈ 11,000 12,000 ၼႆၶႃႈၼႆ။ ၵမ်းပေႃးမိူဝ်းႁိူၼ်းၶႃႈ ပၼ်ၶိုၼ်းၵမ်းလဵဝ်၊ ၶူဝ်းလူႇၼႆႉၵေႃႈ တေသိုဝ်ႉၶႅမ်ႉၶႅမ်ႉ တႃႇလူႇၸဝ်ႈၶဝ် ႁႃႈပႃးၼႆၵေႃႈ ဢိင်ၵဝ်ႇၼႆဝႃႈ။ ၵမ်းၼႆႉ မိူၼ်ၸဝ်ႈႁဝ်းၼႆႉ ၶွင်တေလႆႈၵႂႃႇသုင်းသွမ်းဢဝ်ၼႃႇၼေႃႈ၊ ႁွတ်ႈၵၢင်တၢင်းဢဝ်လူး။ သမ်ႉၸႂ်လီၼၼ်ႉၼႃႇ။ လီဢိူဝ်ႈ တၵႃႇ ဢဝ်တီႈႁဝ်းၼႆႉၸၢႆႇၵွၼ်ႇ။ ပေႃးႁွတ်ႈႁိူၼ်းၵမ်းၵွႆႈပၼ်ၶိုၼ်း။ မိူၼ်ၸဝ်ႈသမ်ႉၸူၵ်းပၼ်ထႅင်ႈဝႃႈ ၼႃႇ ၸူၵ်းပၼ်ထႅင်ႈ။ ၵမ်းၼႆႉ ၸူၵ်းပၼ်ထႅင်ႈ သမ်ႉမီးတီႈၼင်ႈႁႂ်ႈဝႃႈတီႈၼၼ်ႈ။ ပေႃးၼႆ ၸဝ်ႈၶဝ်လူင်းၼင်ႈပႂ်ႉတီႈၵႃႈလထႅင်ႇ ဢၼ်ပိူၼ်ႈႁဵတ်းဝႆႉၼႆႉ ၼႆႉ ၶႃႈတေဢဝ်ၵႃးၵႂႃႇတၢင်ႇၶူဝ်းလူႇၵမ်း ၵမ်းၶႃႈမႃးႁပ်ႉၸဝ်ႈဢဝ်ၶိုၼ်းၼႆဝႃႈ။ ရႁၢၼ်းႁႃႈပႃးၵေႃႈ လူင်းမႃးၼင်ႈပႂ်ႉ ၼိူဝ်ၵႃႈလထႅင်ႇ ၶၢင်ႈတၢင်းၼၼ်ႉ။ မၼ်းၼႆႉ ဢဝ်တင်းငိုၼ်း 12,000 ႁႂ်ႈ တင်းၵႃးႁႂ်ႈႁေႃႈၵႂႃႇ။ မုၼ်ၸၢင်းၸိူဝ်းၼႆႉ ပႂ်ႉတေႃႇၵၢင်ၶမ်ႈၵေႃႈဢမ်ႇမႃး။ ၼႆႉ ၺႃးလွၵ်ႇ ၺႃးလႅၼ် ဢၼ်ၼႆႉပဵၼ်ဢၼ်တႄႉၶႃႈၼႆႉ။ ၵေႃႈလႆႈၶဝ်ဝႃႈ ႁႃး မိူဝ်ႈၼႆႉ သွမ်ႈၵေႃႈဢမ်ႇလႆႈသုမ်း ငိုၼ်းၵေႃႈသုမ်း ၶၢဝ်းယၢမ်းၵေႃႈသုမ်း ၺႃးၵေႃႈၺႃးလႅၼ် ႁဝ်းတေႁိုဝ်ၼႆၼႆဝႃႈ ၸၢင်ႈႁဵတ်းႁိုဝ်ၼႆၼႃႇ ပိူၼ်ႈသွၼ်လၵ်းႁဝ်းၼႆႉ ဢၼ်ၼင်ႈၵႃးမိူဝ်းတီႈၵျွင်းႁဝ်းၶိုၼ်းၼိုင် ၸၢင်ႈၵၢင်လႂ်လႃႇ သူတေၶမ်ႈဢဝ်လူးၼႆဝႃႈ ၵၢင်ဝၼ်း ပေႃးတေလပ်းသိင်ႇဢဝ်ၼႆဝႃႈ ၶဝ်သြႃႇပေႉၵေႃႈၶိုၼ်း ၼင်ႈၵႃးၸွမ်းတၢင်းႁႂ်ႈမႃးၵျွင်းၶိုၼ်းၼႃႇ ၼၼ်ႉၼႃႇ တွင်းဝႆႉလႃႈ။ ၵူၼ်းဢၼ်ၵဝ်းၵၼ်ၼႆႉၼႃႇ မၼ်းမီးပဵၼ်သႅၼ်သႅၼ်မဵဝ်းဢႃႈ မၼ်းဢမ်ႇၸႂ်ႈဝႃႈမဵဝ်းလဵဝ် ဢမ်ႇတၼ်းၼိုင်ႈသွၼ်ၼႄၵၼ်လႆႈ။ ဢၼ်လုင်းသြႃႇယိၼ်းၼႆႉၼမ်ၼႃႇ ၼႂ်းႁူဝ်လုင်းသြႃႇၼႆႉယိၼ်းၼမ်ၼႃႇ ဢၼ်မုၼ်ၸၢင်းၶဝ်ၺႃးၼႆႉ ဢလူဝ်း ၼႃႇ ၵိုတ်းထႅင်ႈၼမ်ၼႃႇ ပေႃးမီးၶၢဝ်းယၢမ်းၼႃႇ တေမႃးၶႆႈၵႂႃႇဝၼ်းတွၼ်ႈ ဝၼ်းတွၼ်ႈ တႄႉတႄႉၶႆႈလႆႈယူႇ မၼ်းၼမ်ၼႃႇ ဢၼ်ၶဝ်ၸဝ်ႈၺႃးၼႆႉၼႃႇ။ ဢၼ်ၺႃးၼႆႉ မိူၼ်ၵၼ်ႁဵတ်းၼၼ်ၼႃႇ လွင်ႈၼႆႉ ႁဝ်းဝႃႈ လႆႈ လူဝ်ႇလႆႈသတိယူႇတႃႇသေႇၼႃႇ ဢမ်ႇဝႃႈ တီႈလႂ် မိူဝ်ႈလႂ် ၽႂ်ၵေႃႉလႂ် ၸိူင်ႉႁိုဝ်ၵေႃႈယဝ်ႉ မၼ်းလူဝ်ႇသတိ။ လႄႈ ၶၢတ်ႈတူၺ်းဢၵျေးၶဝ် ၶဝ်လၢတ်ႈတေႃႇႁဝ်းၼႆႉ ၶဝ်မီးၼႂ်းၸႂ်ၸိူင်ႉႁိုဝ်ၼႃႇ ၼမ်ႉၸႂ်ၶဝ် တၢင်းယိူင်းဢၢၼ်းၶဝ် မီးၸိူင်ႉႁိုဝ်ၼႆ ႁႂ်ႈႁဝ်းထွမ်ႇတူၺ်းၶေႃႈၵႂၢမ်းၶဝ်ၼႆႉ ႁဝ်းၸပ်းလႆႈၵမ်းလဵဝ်ဢႃႈ။ ႁဝ်းလူဝ်ႇမီးပိၺ်ႇၺႃႇၼႂ်းၸႂ်ႁဝ်း သတိပိၺ်ႇၺႃႇၼႂ်းၸႂ်ႁဝ်းဢႃႈ။ ႁဝ်းလူဝ်ႇၸပ်းၶေႃႈၵႂၢမ်းၶဝ်လႆႈဢႃႈ။ ၶဝ်ၶႂ်ႈလၢတ်ႈၸိူင်ႉႁိုဝ်ၼႆၼႃႇ ႁႂ်ႈႁဝ်းၸပ်းၶေႃႈၵႂၢမ်းၶဝ် ႁႂ်ႈႁဝ်းၵေႃႈထတ်းသၢင်လႆႈၼႃႇ။ ယႃႇပေလႃႈလီႈယုမ်ႇ ယႃႇပေလႃႈယုမ်ႇ ယႃႇပေလႃႈလီႈယုမ်ႇလႃႈလႃႈ။ ထွၼ်ၵၼ်။ ပိူၼ်ႈဝႃႈၼႃႇ ၵႂၢမ်းတႆးႁဝ်း ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း၊ ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း ၼႃႇ။ ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း။ သတ်းၼႆႉ ၵမ်ႈၽွင်ႈ မၼ်းပဵၼ်ငူးၼႆႉၼႃႇ ၶဝ်ၵႂႃႇၼူမ်ၼႆႉ ငူးၵၢပ်ႈပၼ်သူပ်းဢႃႈ ပေႃးလႆႈၵႂႃႇဢွၵ်ႇႁူင်းယႃပၼ်။ တႃႇၵေႃႉသမ်ႉၵႂႃႇၼူမ်တဝ်ႇ တဝ်ႇသမ်ႉၶူပ်းပၼ်သူပ်းမၼ်းဢႃႈ ပေႃးလႆႈဢဝ်ႁူင်းယႃၵႂႃႇဢဝ်ဢွၵ်ႇပၼ်ၼႃႇ။ ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ႁဝ်းၵႂႃႇၸွမ်းတႃႈၸွမ်းတၢင်းၼႆႉ ဢမ်ႇႁူႉဝႃႈ ၽေးၵိုင်ႉၵၢင်ႉ တေမီးတီႈလႂ်၊ လိၼ်လူမ်ႇၼႄႇ တူၼ်ႈမႆႉလူမ်ႉၼႄႇ သဝ်ၾႆးၾႃႉလူမ်ႉၼႄႇ ၵိုင်ႉၵၢင်ႉမီးသတ်းလႅၼ်ႈမႃးၼႄႇ ဢမဵဝ်းမဵဝ်းၼႃႇ ႁဝ်းတွင်ႈမီးသတိတႃႇသေႇ။ ပိူၼ်ႈဝႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ၵူၼ်းၼႆႉၼႃႇ ႁၼ်တူဝ်ဢမ်ႇႁၼ်ၸႂ် ႁၼ်တူဝ်ဢမ်ႇႁၼ်ၸႂ် ၵူၼ်းႁဝ်းၼႆႉ။ ၵႂၢမ်းထႆးၼႆႉ ပိူၼ်ႈဝႃႈ ႁူႉၼႃႈဢမ်ႇႁူႉၸႂ် ၼႆဝႃႈၼႃႇ။ ႁူႉၼႃႈဢမ်ႇႁူႉၸႂ် ၼႆဝႃႈ ၵႂၢမ်းထႆးၼႃႇ။ ပေႃးၵႂၢမ်းတႆး ပိူၼ်ႈဝႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း ႁၼ်ၼႃႈဢမ်ႇႁၼ်ၸႂ်။ ႁဵတ်းၵေႃႉၵၼ်ႁႂ်ႈမီးၽွၼ်းလီ ႁဵတ်းၵေႃႉၵၼ်ႁႂ်ႈလႆႈတၢင်းၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈပဵၼ်ပၢႆးမၢၵ်ႈမီးၸွမ်း။ တီႈၶႃႈမႃးတူၺ်းပၼ်သူၸဝ်ႈပႄႇတၢင်ႇၼႆႉ သၢၵ်ႈသႃႇသူၸဝ်ႈၵူႈၵေႃႉလူး။ ပေႃးသူၸဝ်ႈၵႂႃႇၸူးတၢင်ႇတီႈတူၺ်းၼႆႉ ၼိုင်ႈၵေႃႉ 100 100 သူလႆႈၸၢႆႇၵႃႈၵုင်ႇသြႃႇပိူၼ်ႈ။ ၵႂႃႇတူၺ်းၽၢႆႉၵေႃႈယဝ်ႉ ၵႂႃႇတူၺ်းပႄႇတၢင်ႇၵေႃႈယဝ်ႉ တၢင်ႇၵုင်ႇသြႃႇ 100 ၸင်ႇၵွႆႈလႆႈတူၺ်း။ ဢၼ်ၼႆႉၶႃႈႁဝ်းမႃးတူၺ်းပၼ်သူၸဝ်ႈၼႆႉ သူၸဝ်ႈဢမ်ႇသဵင်ႈႁေဝၢတ်ႇ ဢမ်ႇသဵင်ႈႁေပျႃး ႁႂ်ႈသူၸဝ်ႈတႅမ်ႈဝႃႈ မႂ်ႇသုင်ၶႃႈ။ ၼၼ်ႉၵေႃႈ ၶႃႈဢမ်ႇမေႃလိၵ်ႈထႆးဢေႃႈ။ ၶႃႈဢမ်ႇမေႃလိၵ်ႈတႆးၼႆၵေႃႈ တႅမ်ႈလိၵ်ႈမၢၼ်ႈမႃးလႄႈ မင်္ဂလာပါ ဆရာ။ မေႃလိၵ်ႈထႆးၵေႃႈယဝ်ႉ မေႃလိၵ်ႈမၢၼ်ႈၵေႃႈယဝ်ႉ ၶိုၼ်ႈၶေႃႈထီႉၼိုင်ႈ ႁႂ်ႈတႅမ်ႈၸိူင်ႉၼၼ်ၵူၺ်း။ မီးၵူၼ်းထႆးၼႆႉ ပိူၼ်ႈသွၼ်ၶႃႈၼႆႉဝႃႈ ပေႃးဝႃႈႁဝ်းႁိပ်ႈၼႅတ်ႈၼႃႇ ဢႃႇလႃႇၼႃႇ ပေႃးႁဝ်းႁိပ်ႈၼႅတ်ႈၼႃႇ ၵူၼ်းၵေႃႉဢၼ်ယူႇတၢင်းၼႃႈႁဝ်းၼၼ်ႉ ယွမ်းႁဝ်းၵမ်းလဵဝ်ဢႃႈ။ မိူင်းထႆးၼႆႉ ၸႂ်လီၼႃႇ။ ဝႃႈႁိုဝ်ၼႆဝႃႈ ႁႂ်ႈဝႃႈ ขอโทษครับ ၼႆႉ ขอโทษครับ ผมจำเป็นมากๆ ครับ မေးၽူမ်ၼႃႇ ၶွတ်ႇလုၵ်ႈ တီႈႁူင်းယႃၶႃႈ။ ပေႃးဝႃႈ ၶႃႈၼႆႉ ဢၼ်ၼႅတ်ႈၼႃႇၶႃႈ ၶႃႈၵၼ်ႇတေႃးၼႃႇ မေးၶႃႈၼႆႉ တိုၵ်ႉၵိူတ်ႇလုၵ်ႈတီႈႁူင်းယႃ ၶႃႈလူဝ်ႇၼႅတ်ႈၵႂႃႇတီႈႁူင်းယႃၼႆ။ ၵေႃႉဢၼ်ယူႇတၢင်းၼႃႈႁဝ်းၼၼ်ႉ မၼ်းပၼ်ႁဝ်းၶၢမ်ႈ မၼ်းၵႂႃႇႁဵတ်းသႅင်ၶိဝ်းမၼ်းၼႃႇ ပူၼ်ႉၶိဝ်းမၼ်းလႆႈၼႆဝႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၶေႃႈၵႂၢမ်းဢၼ်ဝႃႈ ၶႃႈၵၼ်ႇတေႃးၼႃႇ ဝႃႈၼၼ်ၵူၺ်းၼႃႇ။ ပေႃးၵႂၢမ်းထႆးၼႆဝႃႈ ผมขอโทษครับ ၼႆႉ ပေႃးၵႂၢမ်းထႆးၼႆဝႃႈၼၼ်ၵူၺ်း။ ၵွပ်ႈပိူဝ်ႈၵႂၢမ်းၶေႃႈလဵဝ်ၵူၺ်း ၶဝ်ယွမ်းပၼ်ႁဝ်းၵမ်းလဵဝ်။ ၶဝ်မီးႁူဝ်ၸႂ်ၶဝ်သႂ်လီငၢမ်း ပီႈၼွင်ႉထႆးၼႆႉ ႁူဝ်ၸႂ်ၶဝ်ၼႆႉသႂ် ႁူဝ်ၸႂ်ၶဝ်သႂ်လီငၢမ်း ၶဝ်မေႃဢီးလူပိူၼ်ႈ မဵတ်ႉတႃႇ ၵရုၼႃႇ ပျႃႇမႃႇၸူဝ်ႇ တြႃးသီႇပႃးၼႆႉ ၶဝ်မီးၼႂ်းၸႂ်ၶဝ် ၼမ်ၼႃႇၶႃႈၼႃႇ။ လွင်ႈမဵတ်ႉ ပျႃႇမႃႇၸူဝ်ႇ တြႃးသီႇပႃး ဝႃႈ မေႃႁၵ်ႉ မေႃဢီးလူၼႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ဢုပဵၵ်ႉၶႃႇၼႆႉ ဢမ်ႇၸင်းၽႂ်ၼႃႇ။ ဢုပဵၵ်ႉၶႃႇၼႆႉ ဢမ်ႇၸင်းၽႂ်။ မဵတ်ႉတႃႇၼႆႉ ႁၵ်ႉၽဵင်ႇပဵင်းဢႃႇ မဵတ်ႉတႃႇၼႆႉ။ ၵရုၼႃႇၼႆႉ ဢီးလူဢႃႇ ဢီးလူ။ ပေႃးဝႃႈၵေႃႉၼၼ်ႉလူဝ်ႇၼႅတ်ႈၼႆၵေႃႈ ပၼ်ဢွၼ်တၢင်းႁႂ်ႈ ၵဝ်ၼႆႉ လႆႈလႆႈၵေႃႈလႆႈၼႆ။ မိူၼ်ၸိူင်ႉဝႃႈ ၵၼ်ႇတေႃးၼႃႇ ၶႃႈလူဝ်ႇၼႅတ်ႈၼႃႇၼႆ မၼ်း ၶႃႈၼႆႉ မိူၼ်ၸိူင်ႉဝႃႈ ပေႃးယူႇယူႇႁႂ်ႈၵႂႃႇၶၢမ်ႈတၢင်းၼႃႈႁႂ်ႈၼႆ မၼ်းဢမ်ႇလႆႈလူး။ မၼ်းၵေႃႈ သိတ်ႉထိၶွင်မၼ်းၼႃႇ မၼ်းဢဝ်တိၼ်ၶႄႇႁဝ်းၵမ်းလဵဝ်။ ပေႃးယူႇယူႇၵႂႃႇၶၢမ်ႈၼႃႈတႄႉ ဢမ်ႇလႆႈ။ ၵူၺ်းပေႃးဝႃႈ ၵၼ်ႇတေႃးၶႃႈၼႆတႄႉ မၼ်းယွမ်း မၼ်းပၼ်ႁဝ်းၵႂႃႇတၢင်းၼႃႈဢႃႇၼႃႇ။ ขอโทษครับ ၼႆၼႃႇ မၼ်းယွမ်းႁဝ်းၵမ်းလဵဝ်ၼႃႇ။ ၵၼ်ႇတေႃးၶႃႈၼႆၼႃႇ ၶေႃႈၵႂၢမ်းၶေႃႈလဵဝ်ၵူၺ်း မၼ်းယွမ်းႁဝ်းၼႃႇ။ မဵတ်ႉတႃႇ ၵရုၼႃႇ မုတိတႃႇၼႆႉ မၼ်း မုတိတႃႇၼႆႉ လွင်ႈႁူမ်ႁူမ်ၸူမ်းၸူမ်းၼႆႉၼႃႇ လွင်ႈႁူဝ်ၸႂ်ၶၢဝ်သႂ် ၽိူၵ်ႇၸိုၼ်ႈၶၢဝ်သႂ်ၼႆႉၼႃႇ မုတိတႃႇၼႆႉ ႁူမ်ၸူမ်းၼႆႉ။ မိူဝ်ႈၼႆႉပဵၼ်ဝၼ်းတိတ်ႉၼေႃႈ၊ ဝၼ်းတိတ်ႉၼႆႉ ပဵၼ်ႁဵတ်းၵၢၼ်။ ၵူၼ်းဝၼ်းသုၵ်း ဢသၢၵ်ႈ 40 ၼေႃႈ၊ ဢသၢၵ်ႈ 40 ၼႆႉ ဢဝ် 8 ၵိၼ်လႆႈလႃႈ။ 8 1 8၊ 8 2 16၊ 8 3 24၊ 8 4 32၊ 8 5 40 မူတ်းဢႃႈ ဢသၢၵ်ႈမူတ်း။ ဢသၢၵ်ႈမူတ်းၼႆႉ ပိူၼ်ႈတၢင်ႇသွမ်းတေႃႇသၢၵ်ႈၸေးဢႃႈ၊ ပိူၼ်ႈလႆႈသိုပ်ႇသတႃႇၼႆႉ ၵႂၢမ်းထႆး။ ၵႃႇထႃႇသိုပ်ႇသတႃႇၼႆႉ ငၢႆႈငၢႆႈၵူၺ်း၊ ငၢႆႈငၢႆႈၵေႃႈ ဢမ်ႇၸႂ်ႈၵေႃႈၼႃႇ။ ပုတ်ႉထၸတႃႇ ထမ်ႇမၸတႃႇ သင်ႇၶၸတႃႇ ပြမ်ႇမၸတႃႇ ဢိၼ်ႇထၸတႃႇ ၽဢထိၸတႃႇ ၽဢထိၸတႃႇ ဝိၺႃႇၼသမၼေႃး ဢိတိပိသေႃး ၽၵဝႃႇ၊ ၽၸၼ်ႇတေဝႃႇ ဝိၺႃႇၼသမၼေႃး ဢိတိပိသေႃး ၽၵဝႃႇ။ လႄႈၵေႃႈ ၽဢင်းၶၢၼ်း ၽပုတ်ႉ ၽၽတ်း ၽသုၵ်း ၽသဝ် ၽရႃးႁူၼႆႉ ဝႃႈတင်း 7 ဝၼ်းၼႆႉ ပိူၼ်ႈဢဝ်ၵႂၢမ်းဢၼ်ၼႆႉဝႆႉႁေၵေႃႈ တၢင်ႇသွမ်းတေႃႇသၢၵ်ႈၸေးၼႃႇ၊ တၢင်ႇသွမ်းတေႃႇသၢၵ်ႈၸေးႁေ ၵေႃႈလီဢႃႈၼႃႇ။ ပပ်ႉမီးၶၢႆ ပဵၼ်တိၵ်းတႆးၵူၺ်း၊ လႄႈၵေႃႈ လႆႈၸဝ်ႈလႂ်ၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပၼ်။ မႂ်ႇသုင်ၶႃႈ 0829852887 ဢၼ်ၼႆႉၶႅမ်ႉဢႃႈ။ မႂ်ႇသုင်ၶႃႈ ဝၼ်းသုၵ်း 37၊ ဝၼ်းသုၵ်း 37၊ ဝၼ်းသုၵ်း 37 သိတ်ႉလႄႈလီ တူင်းသႅၼ်ၼိတ်ႉ ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 37 ၵျူဝ်ႇၵေႃႈလီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ။ ဝႆႉၸႂ်ၵျေႃႇၵျေႃႇၶႃႈ၊ တူဝ်ၵျေႃႇၸႂ်ၵျေႃႇတင်းပီၶႃႈ၊ ယူႇလီၵိၼ်ဝၢၼ်တင်းပီ၊ လွတ်ႈၽေး လွတ်ႈၽေး လွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉတင်းပီၶႃႈ။ မႂ်ႇသုင်ၶႃႈ 0946135679 ႁႃမႂ်ႇၶႃႈ။ ပေႃးဝႃႈ 13 ၵေႃႈ ပိူၼ်ႈၸႂ်ႉ၊ 67 ၵေႃႈ ပိူၼ်ႈၸႂ်ႉၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ 0648399 642 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉ တႅမ်ႈမႃးဢမ်ႇၸႂ်ႈၶႃႈ၊ တႅမ်ႈၸႂ်ႈၸႂ်ႈၶႃႈၼႃႈ။ ပေႃႈသြႃႇလၢတ်ႈပွၵ်ႈၼေႃႈ သူၸဝ်ႈ ဢမ်ႇမီးၽႂ်ႁဵတ်းၸွမ်းယဝ်ႉ။ ပေႃႈသြႃႇလၢတ်ႈပွၵ်ႈၼေႃႈဝႃႈ မိူဝ်ႈၽွင်းပိူၼ်ႈတိုၵ်းၵၼ်ၼႃႇၼႃႇၼၼ်ႉ ပေႃႈသြႃႇလၢတ်ႈဝႃႈ ပေႃးဢမ်ႇၶႂ်ႈႁႂ်ႈတႆးၽိတ်းၵၼ်ၼႆ ပေႃးဢမ်ႇၶႂ်ႈႁႂ်ႈတႆးၽိတ်းၵၼ် ပေႃးဢမ်ႇၶႂ်ႈႁႂ်ႈဝႃႉတင်းၽႂ်ၽိတ်းၵၼ်ၵေႃႈယဝ်ႉ ဢမ်ႇၶႂ်ႈႁႂ်ႈတႆးတေႃႇတႆးၽိတ်းၵၼ်ၵေႃႈယဝ်ႉ လၢႆးႁဵတ်းမၼ်းမီးၶႃႈ။ ပေႃးသူၸဝ်ႈႁၵ်ႉ ပေႃးသူၸဝ်ႈပဵၼ်လႆႈ ပေႃးသူၸဝ်ႈႁဵတ်း လပ်ႉလွင်း ဢႃႇမၶၢမ်ႇ တိုၼ်းႁၼ်ဢၵျူဝ်းၶႃႈ။ ထွမ်ႇဝႆႉလီလီၶႃႈ။ ၶႃႈတေလၢတ်ႈၼႄဝႃႈ မီးၸဝ်ႈၼိုင်ႈဝႃႈ တႆးတေႃႇတႆးၼႆႉ ၽိတ်းၵၼ်ၼႆႉ ႁႂ်ႈၶဝ်ယႃႇပေၽိတ်းၵၼ်ၼႆႉ ၸွင်ႇမီးလၢႆးႁႃႉ။ မီးဢေႃႈ။ ႁဵတ်းၸိူင်ႉၼႆၶႃႈ။ ႁႂ်ႈဝႆႉၵၢၼ်ဝႆႉငၢၼ်း သူၸဝ်ႈႁေလႄႈ ဢဝ်ၶၢဝ်းယၢမ်းသုၼ်ႇတူဝ်သူၸဝ်ႈႁေ ၸူဝ်းၵၼ်ၵႂႃႇ ၵူၼ်းၸၢႆးလၢႆလၢႆၵေႃႉၵႂႃႇ ၸူဝ်းၵၼ်ၵႂႃႇ ၵႂႃႇၵဵပ်းဢဝ်မၢၵ်ႇၵွင်ႈ ဢၼ်ၶဝ်တိုၵ်းၵၼ်ၼၼ်ႉ ၽၢႆႇပုၼ်ႉၵေႃႈ ႁႂ်ႈၵဵပ်းမႃး၊ ၽၢႆႇၼႆႉၵေႃႈ ႁႂ်ႈၵဵပ်းမႃး။ မၢၵ်ႇၵွင်ႈဢၼ်ၶဝ်တိုၵ်းၵၼ်ၼၼ်ႉၶႃႈ ၵႂႃႇၵဵပ်းမႃးတင်းသွင်ၽၢႆႇၶႃႈ။ ဢၼ်ၼႆႉ မိူင်းထႆးႁဵတ်းႁေၵေႃႈ လႆႈႁၼ်ဢၵျူဝ်းတေႃႇတူဝ်လဵဝ်ၶႃႈ။ မိူဝ်ႈၵူႈပွၵ်ႈၼႆႉ မိူင်းထႆးတင်းမိူင်းလၢဝ်းတိုၵ်းၵၼ်ၶႃႈ။ ပိူၼ်ႈႁဵတ်းၸိူင်ႉၼႆၶႃႈ။ ႁဵတ်းၸိူင်ႉၼႆႁေ ႁဝ်းၶႃႈ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇ ၸဝ်ႈသြႃႇႁဝ်းၼႆႉ လၢတ်ႈၼႄႁဝ်း ၸဝ်ႈသြႃႇႁဝ်းၼႆႉ လႆႈပႃးၼႂ်းၼၼ်ႉပႃးၼိုင်ႈ လႆႈၵႂႃႇၽႅတ်းၼမ်ႉမၢၵ်ႇၶွၼ်ၼႃႇ ပၼ်ၼႃႇ။ ယဝ်ႉၵေႃႈ ၶႃႈတေလၢတ်ႈၼႄဝႃႈ ဢၼ်သူၸဝ်ႈထၢမ်မႃးၼႆႉ ပဵၼ်ၶေႃႈထၢမ်တီႈလီတႄႉတႄႉ။ ပေႃးသူၸဝ်ႈႁဵတ်းလႆႈၼႆ ၵုသူဝ်ႇယႂ်ႇထူၼ်ႈဢႃႉ။ ၵႂႃႇၵဵပ်းဢဝ်မၢၵ်ႇၵွင်ႈၶဝ် ဢၼ်ၶဝ်တိုၵ်းၵၼ်ၼၼ်ႉၼႃႇ၊ ၽၢႆႇပုၼ်ႉၵေႃႈဢဝ် ၽၢႆႇၼႆႉၵေႃႈဢဝ်၊ ႁွႆးၶဝ်တိုၵ်းၵၼ်ၼႃႇ၊ ၶဝ်တႄႉၶဝ်ၵႂႃႇဝႃႈ တင်းသွင်ၽၢႆႇမၼ်းမီးဢႃႉ။ ဝၢႆးၶဝ်တိုၵ်းၵၼ်ယဝ်ႉၼႆ ႁဝ်းၸင်ႇၵွႆႈၵဵပ်းဝႆႉ။ ႁဝ်းၵႂႃႇၵဵပ်းဢဝ်မၢၵ်ႇၵွင်ႈၶဝ်တင်းသွင်ၽၢႆႇ၊ လႆႈမႃးၵႃႈႁိုဝ်ၵေႃႈလီဢႃႉ ၼိုင်ႈၼမ်ၼိုင်ႈလီ။ ပေႃးလႆႈမႃးၼႆ ႁႂ်ႈဢဝ်မိူဝ်းတီႈၵျွင်းမုၼ်ၸဝ်ႈ၊ ဢဝ်မိူဝ်းဢၢပ်ႈပၼ်မုၼ်ၸဝ်ႈၶဝ်။ မုၼ်ၸဝ်ႈၶဝ်တေႁေႃးဝၼ်းပလိၵ်ႈ ပလိၵ်ႈၵီႈ 11 သုၵ်းၼႆႉၼႃႇ၊ ဝၼ်းပလိၵ်ႈႁေ မဵတ်ႉတႃႇသုၵ်းႁေ မင်ႇၵလႃႇသုၵ်းႁေ ႁေႃးဝၼ်းပလိၵ်ႈယဝ်ႉ ပိူၼ်ႈႁၢမ်ႈၽတ်းၵမ်ႇၽဝႃႇႁေ။ ပေႃးၽတ်းၵမ်ႇၽဝႃႇယဝ်ႉၼႆ ပိူၼ်ႈဢဝ်မၢၵ်ႇၵွင်ႈၶဝ်သွင်ၸုမ်းၼၼ်ႉ လၢႆၸုမ်းၵေႃႈယဝ်ႉ မႃးၸူးၵၼ် ဢွင်ႇႁဵတ်းၼမ်ႉဢၼ်လဵဝ်ၵၼ်ၶႃႈ။ ဢွင်ႇႁဵတ်းၼမ်ႉဢၼ်လဵဝ်ၵၼ်။ ပေႃးဢွင်ႇလႆႈယဝ်ႉၼႆ ႁဵတ်းပဵၼ်ၽြႃးပဵၼ်ၸဝ်ႈၶႃႈ။ ႁဵတ်းပဵၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ မိုဝ်းၶွၼ်ၼၼ်ႉ ယုၵ်ႉဝႆႉၸိူင်ႉၼႆၶႃႈ ၼႃႇ၊ မိုဝ်းၶွၼ်ၼႆႉ ယုၵ်ႉဝႆႉၸိူင်ႉၼႆ။ ပွင်ႇဝႃႈ ပေႃးပဵၼ်ၵူၼ်းႁဝ်းၵေႃႈ ႁၵ်ႉၵၼ် ႁၵ်ႉၵၼ် လုၵ်ႈဢိူၺ်း လုၵ်ႈလၢင်းဢိူၺ်း ယႃႇပေၽိတ်းၵၼ်၊ လုၵ်ႈလုၵ်ႈလၢၼ်လၢၼ်ဢိူၺ်း ယႃႇပေၽိတ်းၵၼ် ႁၵ်ႉၵၼ်ၼႃႇ။ လုၵ်ႈဢိူၺ်း ယႃႇပေၽိတ်းၵၼ် ယႃႇပေမေႃးၵၼ် ႁၵ်ႉၵၼ်ၼႃႇၼႆ။ မိုဝ်းတႃႇၽၢႆႇၼႆႉ တေယုၵ်ႉဝႆႉၸိူင်ႉၼႆၶႃႈ။ ၼင်ႈၵေႃႈလႆႈ ၸုၵ်းၵေႃႈလႆႈ ဢၼ်ၼႆႉ ၶဝ်ႁဵတ်းဝႆႉၶႃႈ။ ၶဝ်ႁဵတ်းႁေၵေႃႈ မိူဝ်ႈလဵဝ်ၼႆႉ လီၵၼ်ၶႃႈလူး၊ ပိူၼ်ႈဢမ်ႇတိုၵ်းၵၼ်ထႅင်ႈပေႃႈ။ ဢၼ်ၼႆႉ ပေႃးသူၸဝ်ႈႁဵတ်းလႆႈၼႆ ၵုသူဝ်ႇယႂ်ႇထူၼ်ႈ။ ဢဝ်မႃးႁဵတ်းၽြႃးပဵၼ်ၸဝ်ႈ ၸုၵ်းၵေႃႈလႆႈ ၼင်ႈၵေႃႈလႆႈ ၼႃႇ။ ၽြႃးပဵၼ်ၸဝ်ႈ ႁၢင်ႈလီ ႁၢင်ႈလီ ၵူၺ်းၵႃႈ မိုဝ်းၸဝ်ႈတႃႇၶွၼ်ၼႆႉ ယုၵ်ႉဝႆႉၸိူင်ႉၼႆၶႃႈ ၼႃႇ။ ယုၵ်ႉဝႆႉ ပဵင်းႁူဝ်ၸႂ်ၼႆႉၵူၺ်း ၼႃႇ၊ ပဵင်းႁူဝ်ၸႂ်ၸဝ်ႈၼႆႉ ဢမ်ႇၸႂ်ႈဝႃႈ ယုၵ်ႉသုင်ႁႂ်ႈၼႆ ဢမ်ႇၸႂ်ႈ။ ပေႃးယုၵ်ႉသုင် ပဵင်းသူပ်းၵေႃႈ ဢမ်ႇပႆႇၸႂ်ႈ၊ ပဵင်းၶေႃးၵေႃႈ ဢမ်ႇပႆႇၸႂ်ႈ၊ ယုၵ်ႉပဵင်းႁူဝ်ၸႂ်ၸဝ်ႈၼႆႉၵူၺ်း မိုဝ်းၸဝ်ႈၼႆႉၼႃႇ။ မႃး ၶႃႈလုၵ်ႉႁႂ်ႈၵမ်းၵွၼ်ႇ။ ယုၵ်ႉပဵင်းၵႃႈၼႆႉဢႃႇ၊ ပဵင်းႁူဝ်ၸႂ်ၼႆႉ ၼႃႇ ယုၵ်ႉပဵင်းႁူဝ်ၸႂ်ၼႆႉ။ ဢၼ်ၼႆႉ ဢဝ်မၢၵ်ႇၵွင်ႈၶဝ် ဢၼ်ၶဝ်တိုၵ်းၵၼ်ၼၼ်ႉၼႃႇ၊ တီႈလႂ်ၶဝ်တိုၵ်းၵၼ်ၼႆႉ ထွမ်ႇတီႈၶဝ်တိုၵ်းၵၼ်ႁိုင်ႁိုင်ၼၼ်ႉၼႃႇ။ ၵမ်းၼႆႉ ၶဝ်ၵႂႃႇယဝ်ႉ တင်းသွင်ၽၢႆႇသွင်ပႃႈ ၶဝ်ၵႂႃႇၽႂ်မၼ်းၼႃႇ၊ ၶဝ်ဢမ်ႇမီးၵၼ်ၼၼ်ႉၼႆ။ ႁဝ်းၵူၼ်းမိူင်း ဢၼ်ႁၵ်ႉၸိူဝ်ႉၶိူဝ်း ႁၵ်ႉဝၢၼ်ႈမိူင်း ႁၵ်ႉတပ်ႉသိုၵ်းၼႆႉ ၶႂ်ႈႁႂ်ႈၶဝ်ၽွမ်ႉၵၼ် ၶႂ်ႈႁႂ်ႈၶဝ်ယိုဝ်းၵၼ်။ ပေႃးဝႃႈ ၽႂ်မီးၸႂ်ၸိူင်ႉၼၼ်ၼႃႇ၊ ပေႃးၽႂ်မီးၸႂ်ၸိူင်ႉၼၼ်ၼႃႇ ၵႂႃႇၵဵပ်းဢဝ်မၢၵ်ႇၵွင်ႈၶဝ် တင်းသွင်ၽၢႆႇၼႆႉ မႃးႁဵတ်းၸိူင်ႉလုင်းသြႃႇဝႃႈၼၼ်ႉၼႃႇ၊ ဢဝ်မိူဝ်းတီႈၵျွင်းမုၼ်ၸဝ်ႈ။ မုၼ်ၸဝ်ႈၼႆႉၵေႃႈ ႁၵ်ႉသႃႇသၼႃႇ၊ ၶဝ်ႁၵ်ႉမဵတ်ႉတႃႇ ႁၵ်ႉတၵႃႇၼႃႇ မုၼ်ၸဝ်ႈၼႆႉၼႃႇ။ မုၼ်ၸဝ်ႈၵူႈပႃး ပေႃးပဵၼ်မုၼ်ၸဝ်ႈၼင်ႈၵျွင်းၼႆႉ ၶဝ်တိုၼ်းမီးမဵတ်ႉတႃႇတြႃး ပြမ်ႇမႃႇၸူဝ်ႇတြႃးလေးပႃးၼႆႉ ၶဝ်တဵမ်ထူၼ်ႈဢေႃႈ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆႉ တဵမ်ထူၼ်ႈၼႃႇ ၼႂ်းႁူဝ်ၸႂ်ၶဝ်ၸဝ်ႈၼႆႉ။ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈ တဵမ်ထူၼ်ႈၼႃႇ မုၼ်ၸဝ်ႈၼႆႉၶဝ်။ ပေႃးၸိူင်ႉၼၼ် ပေႃးႁဝ်းလႆႈမိူဝ်း ႁဝ်းၵေႃႈဢဝ်မွၵ်ႇႁႂ်ႈၶဝ်တႅၵ်ႇႁႄႉဝႃႈ ယွၼ်းႁႂ်ႈၸဝ်ႈသြႃႇၶဝ် ႁဵတ်းပၼ်ၽြႃး ဢၼ်ယုၵ်ႉမိုဝ်းဝႆႉ ပဵင်းႁူဝ်ၸႂ်ၼႆႉ တၵ်ႉၶွၼ်ၼႆႉ ယုၵ်ႉဝႆႉၼႆႉ ပဵင်းႁူဝ်ၸႂ်ၼႆႉၶႃႈၼႃႈ။ ႁဵတ်းၽြႃးၶႃႈ ၸုၵ်းၵေႃႈလႆႈ ၼင်ႈၵေႃႈလႆႈ။ ဢၼ်ၼႆႉ မၢၵ်ႇၵွင်ႈတင်းသွင်ၽၢႆႇ တီႈၶဝ်တိုၵ်းၵၼ်ၶႃႈ။ မိူဝ်းၼႃႈမႃး တေႃႇၶဵင်ႇၵမ်ႇၽႃႇ ပေႃးၽြႃးပဵၼ်ၸဝ်ႈၼႆႉ ပႆႇၸိူမ်းပဵၼ်ၽဝ်ႇတဝ်ႈၼႆႉၼႃႈ ၶဝ်ဢမ်ႇတိုၵ်းၵၼ်ထႅင်ႈပွၵ်ႈၼႃႈ။ ယႃႇႁႂ်ႈၶဝ်တိုၵ်းၵၼ်ထႅင်ႈပွၵ်ႈၼႆၵေႃႈလႆႈၼႃႈ ၼႃႈ။ ဢၼ်ၼႆႉ ပိူၼ်ႈႁဵတ်း ပိူၼ်ႈႁၼ်ဢၵျူဝ်း။ ပေႃးဝႃႈ မိူင်းတႆးႁဝ်း မိူဝ်ႈလဵဝ် ပေႃးဢမ်ႇၶႂ်ႈပိူၼ်ႈတိုၵ်းၵၼ်ၵေႃႈ ႁဵတ်းလႆႈယူႇၶႃႈလူး။ ဢဝ်မႃးႁေ မႃးတီႈၵျွင်းမုၼ်ၸဝ်ႈ မုၼ်ၸဝ်ႈၶဝ်တေၽတ်းၵမ်ႇၽဝႃႇ ဢမ်ႇၸႂ်ႈ တေဝၢၼ်းပလိၵ်ႈ ဝၢၼ်းပလိၵ်ႈယဝ်ႉၵေႃႈ ၶိုၼ်းၽတ်းၵမ်ႇၽဝႃႇ ယဝ်ႉၵေႃႈ ၶိုၼ်းဝၢၼ်းပလိၵ်ႈထႅင်ႈ ယဝ်ႉၵေႃႈ ဢွင်ႇပဵၼ်ၽြႃးပဵၼ်ၸဝ်ႈ ၽြႃးတွင်းၼၼ်ႉၼႃႇ။ ၵေႃႈၵၢင်ပဵၼ်မၢၵ်ႇၵွင်ႈၶဝ်တိုၵ်းၵၼ်ၼၼ်ႉလႄႈၼႃႇ။ ဢူဝ်း ၼမ်ၼၵ်းဢႃႈ မၢၵ်ႇၵွင်ႈၶဝ်တိုၵ်းၵၼ်ၼၼ်ႉၼႃႇ ၼႂ်းထိူၼ်ႇၼႂ်းၶိူဝ်း တေမီးၼမ်ၵႃႈႁိုဝ် ႁဵတ်းၽြႃးသူယႂ်ႇၵေႃႈလႆႈ သူလဵၵ်ႉၵေႃႈလႆႈၼႃႇ။ လီ လဵဝ်ႁဵတ်းဢႃႈ။ ပေႃးႁဵတ်းၸိူင်ႉၼၼ်ၼႆ လီဢႃႈ လီတႄႉတႄႉၶႃႈ။ ၸၢႆး ၸၢႆးၼႆဝႃႈ ၸၢႆး ၸၢႆး ထၢမ်မၢႆၽူင်းႁႃႉ၊ ထၢမ်မၢႆၽူင်း လႆႈတူၺ်းႁႃႉ။ ၸၢႆး ၸၢႆးၼႆ မႂ်ႇသုင်ၶႃႈ။ တႆးတေႃႇတႆး ၸၢႆး ၸၢႆး လၢတ်ႈၼႄလၢႆး သမ်ႉဢဝ်ႁူဝ်မႄႈမိုဝ်းလူင်းတၢင်းတႂ်ႈလႃႈ၊ ပိူၼ်ႈဢဝ်ၶိုၼ်ႈတၢင်းၼိူဝ်ၵႃႈ ၼႃႈ၊ ပိူၼ်ႈဢဝ်ၶိုၼ်ႈတၢင်းၼိူဝ်ၵႃႈ။ မီးဢထိပ်ႉပႄႇၼႃႈ ႁူဝ်မႄႈမိုဝ်းၼႆႉၼႃႈ။ ပေႃးႁဝ်းယုၵ်ႉၶိုၼ်ႈတၢင်းၼိူဝ်ၼႆႉ ယဵမ်ႈၼႆဝႃႈ၊ ပေႃးယုၵ်ႉၶိုၼ်ႈတၢင်းၼိူဝ် ပေႃးလူင်းတၢင်းတႂ်ႈၸိူင်ႉၼၼ်ၼႆႉ ဢမ်ႇလီၼႆဝႃႈ ပွင်ႇဝႃႈၸိူင်ႉၼၼ်ၼႃႈ။ ႁဝ်းလူဝ်ႇႁူႉဢထိပ်ႉပႄႇ ႁဝ်းတေၸႂ်ႉၵႃႇတူၼ်းၼိုင်ႈဢၼ်ၼႃႈ။ ၵႃႇတူၼ်း ၵႃႇတူၼ်းၼႆႉ မၼ်းပဵၼ်သၺ်ႇလၵ်ႉ။ မိူဝ်ႈၵူႈပွၵ်ႈ ပီႈသၢႆလႅတ်ႇၼႆႉ မိူဝ်ႈမၼ်းပႆႇတၢႆၼႆႉ မၼ်းတႅမ်ႈၵႃႇတူၼ်းဢွၵ်ႇမႃး။ ပေႃးတူၺ်းၵႃႇတူၼ်းမၼ်းၼႆႉ ပွင်ႇဝႃႈ မိူၼ်ၼင်ႇႁဝ်းဢၢၼ်ႇတီႈၵႅဝ်ႈပဵၼ်ၼႃႈဢႃႈ ၼႃႈ ပဵၼ်ၸိူင်ႉၼၼ်။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 22 ဝႃႈ 8 2 16 4 5 6 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၵျူဝ်ႇလီယူႇၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 22 ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ မႂ်ႇသုင်ၶႃႈ 0993598975 ဢၼ်ၼႆႉလီ ၸႂ်ႈလႄႈၶႃႈ။ 092550833289 ၼႃႈ ၸႂ်ႉတူၺ်းၼႃႈ။ ပေႃးဝႃႈ 328 428 လႆႈငိုၼ်းလီယႃႉၶႃႈၼႆႉ။ ဢၼ်ၼႆႉပဵၼ် 3289 ၼႃႈ။ ပေႃးၸႂ်ႉတူၺ်း 6 လိူၼ် ပေႃးဝႃႈမီးငိုၼ်းၼမ် ၵွႆႈသိုဝ်ႉမႂ်ႇၼႃႈ။ တူဝ်လဵဝ်ၼႆႉ ၸႂ်ႉၼႆႉၵွၼ်ႇ။ ဝၼ်းၽတ်း ဢႃႇယု 42 ပီၼႆႉ ၸူမ်လီ ႁႂ်ႈသူၸဝ်ႈႁဵတ်းၶဝ်ႈယႃႇၵူႉ လူႇၵျွင်း ယဝ်ႉၵေႃႈ ပွႆႇပႃယဵၼ် တဵၵ်းၶမ်းၽြႃးၼႃႈ။ လုင်းသြႃႇ ယွၼ်းပပ်ႉ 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 ပပ်ႉၵမ်းဝႆႈၽြႃးၶႃႈ ၼိုင်ႈပပ်ႉ 100 ၶႃႈ။ ဢၼ်သူင်ႇပၼ်လႄႈ သူင်ႇပရႆသၼီးၶႃႈ။ 0946248961 ဢၼ်ၼႆႉလီၶႃႈ။ ယိၼ်းၸူမ်းၶႃႈ။ ဢေႃႈ ဢသၢၵ်ႈ 25 ၼႆႉ ၵျူဝ်ႇလီၶႃႈ ၵူၼ်းဝၼ်းၽတ်း။ ပေႃး 26 ၼႆႉ ၵျူဝ်ႇဢမ်ႇလီ။ 26 ၼႆႉ ပွႆႇပႃ ပွႆႇပႃယဵၼ် ယဝ်ႉၵေႃႈ ႁဵတ်းၶဝ်ႈယႃႇၵူႈလူႇ တဵၵ်းၶမ်းၽြႃး ၸိူင်ႉၼႆၼႃႇ။ ႁဵတ်းၼႆၵေႃႈ ၸၢၵ်ႇၼၵ်းတေမဝ်ၼႃႇ၊ ဢၼ်ၼၵ်းၼၵ်းၵေႃႈ တေမဝ်ၶိုၼ်ႈၶႃႈၼေႃႈ။ ယိၼ်းၸူမ်းၶႃႈ ၼႃႇၶႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ။ မိူဝ်ႈၼႆႉ ၶၢဝ်းယၢမ်းတဵမ်ယဝ်ႉၶႃႈ။ မႃးၽူပ်ႉၵၼ် ႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။